မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၵႆႈလႄႈ လိုဝ်ႈၵႂႃႇၵမ်းၼိုင်ႈယဝ်ႉ။ မိူဝ်ႈၵႆႈၼႆႉ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် လၢတ်ႈလွင်ႈတူဝ်ၼပ်ႉမီးငိုၼ်း 4289၊ 4289၊ 4289၊ 6395၊ 6395၊ 6395။ မိူဝ်ႈၵႆႈတႄႉ ဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ် လွင်ႈတူဝ်ၼပ်ႉမီးငိုၼ်းၼႃႇၶႃႈ။ လွင်ႈတူဝ်ၼပ်ႉမီးငိုၼ်းၶႃႈ။ မိူဝ်ႈၵႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ယဝ်ႉ။ ၵူၺ်းၵႃႈ မီးပီႈၼွင်ႉဢၼ်တီႈယူႇၼွၵ်ႈမိူင်း ပိူၼ်ႈယူႇတၢင်ႇဝၢၼ်ႈတၢင်ႇမိူင်း ပိူၼ်ႈဝႃႈ မိူဝ်ႈၼႆႉႁဝ်းၶႃႈလိုဝ်ႈၵၢၼ် မိူဝ်ႈၼႆႉႁဝ်းၶႃႈဢမ်ႇႁဵတ်းၵၢၼ် မိူဝ်ႈၼႆႉႁဝ်းၶႃႈၵိုတ်းၵၢၼ်ၵိုတ်းငၢၼ်းၶႃႈဢေႃႈ။ ယွၼ်းလုင်းသြႃႇၶိုၼ်းဢွၵ်ႇမႃးတူၺ်းပၼ် မၢႆၽူင်းၶႃႈဢိတ်းၼိုင်ႈ။ ၶႃႈၶႂ်ႈယွၼ်းထၢမ်ဝႃႈ ၸွင်ႇလီဢမ်ႇလီ။ လုင်းသြႃႇ မိူဝ်ႈၵႆႈလုင်းသြႃႇဢုပ်ႇ လွင်ႈတူဝ်ၼပ်ႉၼၼ်ႉ ႁဝ်းၶႃႈၵေႃႈတႅမ်ႈဝႆႉယဝ်ႉ။ ႁဝ်းၶႃႈၵေႃႈတေၵႂႃႇႁႃသိုဝ်ႉ။ ႁဝ်းၶႃႈမႃးယူႇၼွၵ်ႈမိူင်းၼႃႇ ယူႇၼွၵ်ႈမိူင်းႁႃငိုၼ်းၼႃႇ ၶႂ်ႈမီးငိုၼ်းၼမ်ၼမ် မိူဝ်ႈလုင်းသြႃႇ တူၺ်းပၼ်မၢႆၽူင်းၶႃႈလူး ၸွင်ႇလီ။ မၢႆၽူင်းဢၼ်ၶႃႈၸႂ်ႉၼႆႉ ၸွင်ႇလီ ၸွင်ႇတေမီးငိုၼ်း။ ၶႃႈၶႂ်ႈမႃးယူႇ ပီၼိုင်ႈ ၶႃႈတေၶိုၼ်းမိူဝ်းၶိုၼ်းမိူင်းတႆးယဝ်ႉ။ ၶႃႈမႃးႁႃငိုၼ်းပီၼိုင်ႈ ၶႃႈတေမိူဝ်းၶိုၼ်းမိူင်းတႆးယဝ်ႉၶႃႈ။ ၸူဝ်ႈၶၢဝ်းၶႃႈမႃးႁႃငိုၼ်းၼႆႉ ႁႂ်ႈလွတ်ႈၽေး ႁႂ်ႈမီးငိုၼ်းၼမ် တူၺ်းပၼ်မၢႆၽူင်းၶႃႈဢိတ်းၼိုင်ႈလူးၼႃႇ။ ၶဝ်ၸဝ်ႈယူႇၼွၵ်ႈဝၢၼ်ႈၼွၵ်ႈမိူင်း ယူႇတၢင်ႇဝၢၼ်ႈတၢင်ႇမိူင်း ႁႂ်ႈၵေႃႈသိုပ်ႇသၢႆမႃး ယွၼ်းႁႂ်ႈလုင်းသြႃႇဢွၵ်ႇမႃးၶိုၼ်း ႁႂ်ႈမႃးတူၺ်းပၼ်ဢိတ်းၼိုင်ႈ။ ၼႆႉၵေႃႈၶိုၼ်းယွၼ်းဢၶႂၢင်ႉပေႃႈမႄႈပီႈၼွင်ႉၶဝ် ၶိုၼ်းဢွၵ်ႇမႃးတူၺ်းပၼ် ဢၼ်ပဵၼ်ပီႈၼွင်ႉယူႇၼွၵ်ႈမိူင်း ပိူၼ်ႈယူႇမိူင်းၼွၵ်ႈမိူင်းၼႃး ပိူၼ်ႈယူႇတၢင်ႇဝၢၼ်ႈတၢင်ႇမိူင်း ပိူၼ်ႈၶႂ်ႈတူၺ်း ဢမ်ႇၸၢင်ႈထၢမ်ၽႂ် ဢမ်ႇၸၢင်ႈၸႂ်ႉၽႂ်တူၺ်း ဢမ်ႇၸၢင်ႈလၢတ်ႈၼႄၽႂ် ဢမ်ႇၸၢင်ႈႁႂ်ႈၽႂ်တူၺ်းပၼ်ၼႆလႄႈ ယွၼ်းလုင်းသြႃႇဢွၵ်ႇမႃးတူၺ်းပၼ်ၶိုၼ်းၼႃႇ။ လုင်းသြႃႇၵေႃႈၶိုၼ်းလႆႈဢွၵ်ႇမႃး လၢတ်ႈတေႃႇပေႃႈမႄႈပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉပဵၼ်ဝၼ်းထီႉ 2 9 လိူၼ် 2018 ၼႂ်းဝၼ်းဢႃးတိတ်ႉၶႃႈၼေႃႈ။ ၶႃႈၵေႃႈ ၶိုၼ်းလႆႈႁပ်ႉပၢၵ်ႇၶဝ်ၸဝ်ႈဝႃႈ ၶႃႈတေၶိုၼ်းမႃးတူၺ်းပၼ် ၶႅၼ်းတေႃႈထၢမ်ၶဝ်ႈမႃးၶႃႈ။ ဢၼ်သူၸဝ်ႈယူႇၼွၵ်ႈဝၢၼ်ႈၼွၵ်ႈမိူင်း ယူႇတၢင်ႇဝၢၼ်ႈတၢင်ႇမိူင်းၼၼ်ႉ ထၢမ်ၶဝ်ႈမႃးလႆႈၶႃႈ ၵမ်းၼႆႉ။ ၶဝ်ၶႃႈ ယူႇတီႈမိူင်းၵဵင်းမႆႇ ယူႇမိူင်းထႆး တေတူၺ်းပၼ်ပေႃႈမႄႈပီႈၼွင်ႉၶဝ် သင်ဝႃႈလီၵေႃႈၸႂ်ႉ ပေႃးဢမ်ႇလီၵေႃႈဢဝ်ပႅတ်ႈႁေၶႃႈၼေႃႈ။ ပေႃးမၼ်းလီၵေႃႈၸႂ်ႉတေႃႇ သိုပ်ႇၸႂ်ႉၵႂႃႇၼေႃႈ။ ပေႃးလီၵေႃႈသိုပ်ႇၸႂ်ႉၵႂႃႇတိၵ်းတိၵ်းၶႃႈ။ ပေႃးဢမ်ႇလီၼႆၵေႃႈဢဝ်ပႅတ်ႈႁေၶႃႈၼေႃႈ။ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်တေမၢၵ်ႈမီးငိုၼ်းၶမ်း ၼင်ႇႁိုဝ်တေမီးၵူၼ်းႁၵ်ႉ ၼင်ႇႁိုဝ်တေမီးၵူၼ်းၸွႆႈထႅမ် ၼင်ႇႁိုဝ်တေဢွင်ႇမႅင်ႇၵူႈမဵဝ်း ၼင်ႇႁိုဝ်တေလႆႈလီပဵင်းဢူၵ်းပဵင်းၸႂ်ၼၼ်ႉ ဢွၼ်ၵၼ်ၸႂ်ႉမၢႆၽူင်းလီၼၼ်ႉ ၶဝ်ၶႃႈၵေႃႈၸူမ်းဢႃႉၼေႃႈ။ သူၸဝ်ႈယူႇမိူင်းၼွၵ်ႈမိူင်းၼႃး ထၢမ်မႃးလႆႈၶႃႈ ၵမ်းၼႆႉၼႃႇ။ ၶဝ်သြႃႇၶူးမိူင်းလီ တေတူၺ်းပၼ် ဢၼ်တီႈထၢမ်ၶဝ်ႈမႃးၶႃႈ။ မိူဝ်ႈလဵဝ်ၼႆႉ မီးသၢမ်ၵေႃႉၶႃႈ ထၢမ်ၶဝ်ႈမႃးၼႆႉၶႃႈၼေႃႈ။ ပီႈၼွင်ႉမႃးတူၺ်းၵေႃႈ မီးယူႇ 200 ပၢႆၶႃႈ။ တေႃႈလဵဝ်ၼႆႉ မီး 200 ပၢႆဢႃႉၼေႃႈ။ တူၺ်းၵေႃႉထီႉၼိုင်ႈၵွၼ်ႇၼေႃႈ။ ၵေႃႉထီႉၼိုင်ႈၶႃႈၼေႃႈ။ 0634705447 ၼႃႇ။ ဢၼ်ၼႆႉမၼ်းဢဝ်ပႅတ်ႈႁေၶႃႈၼေႃႈ၊ ယႃႇပေၸႂ်ႉၶႃႈၼေႃႈ။ 3443 ၼၼ်ႉၼႆႉၵေႃႈဢမ်ႇလီ၊ 7007 ၼၼ်ႉၼႆႉၵေႃႈဢမ်ႇလီ။ မၼ်းမီးငိုၼ်းၶႃႈ၊ ဝႃႈတႄႉတႄႉၵေႃႈ မၼ်းမီးငိုၼ်း၊ ယဝ်ႉၵေႃႈမီးၽေးၶႃႈ၊ ဢဝ်ပႅတ်ႈႁေၼေႃႈ။ ယႃႇပေၸႂ်ႉၶႃႈ၊ ယႃႇပေၸႂ်ႉ၊ မၼ်းမီးငိုၼ်းၶႃႈ၊ မၼ်းမီးငိုၼ်း ယဝ်ႉၵေႃႈမီးၽေးၼႃႇ။ ပၢႆလိူဝ်မီးငိုၼ်း သမ်ႉမီးၽေး၊ ပၢႆလိူဝ်ဢမ်ႇယူႇလီ သမ်ႉမီးငိုၼ်းၼႃႇ၊ ပၢႆလိူဝ်မီးငိုၼ်း သမ်ႉယူႇဢမ်ႇလီ ၸိူင်ႉၼႆၶႃႈ၊ မၼ်းဢမ်ႇလီ၊ ဢဝ်ပႅတ်ႈႁေၶႃႈၼေႃႈ။ 0945787436 ၼႃႇ။ တေႃႈတႄႉ တေႃႈတႄႉ ၼေႃႈ ၼႆႉၸႂ်ႉလႆႈယူႇၼႃႇ။ 0633911478 ၼႃႇ။ တေႃႈတႄႉ တေႃႈတႄႉ ၼေႃႈ ၼႆႉၵေႃႈ ပေႃးထၢမ်ဝႃႈ ၸွင်ႇတေမီးငိုၼ်းၼႆတႄႉ မၼ်းမီးငိုၼ်းၶႃႈ သွင်ၵေႃႉၼႆႉၼႃႇ။ မီးငိုၼ်းၶႃႈ။ ဢဝ်ႁႃမႂ်ႇၶႃႈၼေႃႈ၊ ႁႃႁႂ်ႈမီးငိုၼ်းၼမ်ၼမ်။ ႁဝ်းဝႃႈ ဢၼ်ၼႆႉၵေႃႈ ၸႂ်ႉလႆႈယူႇ၊ ၵူၺ်းၵႃႈ ႁႃၼၼ်ႉ တေမီးငိုၼ်းၼမ်ၼမ်ၼၼ်ႉၼေႃႈ။ 0925517812။ ဢၼ်ၼႆႉတႄႉ မၼ်းလီၶႃႈ၊ 8118 ၺႃးပႅတ်ႉၺႃးလႅၼ်၊ 1221 တၢင်းႁၵ်ႉဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ ဢၼ်ၼႆႉဢမ်ႇလီၶႃႈ။ 0896419826 ၼႃႇ ဢၼ်ၼႆႉမီးငိုၼ်းၶႃႈ ဢၼ်ၼႆႉမီးငိုၼ်းၼႃႇ။ 0973982043 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 06189779159 ဢၼ်ၼႆႉမၼ်းမီး 18 ၶႃႈ ပေႃးမီး 18 81 ၼႆႉ ၺႃးပႅတ်ႈၺႃးလႅၼ်ၼႃႇၶႃႈ။ 0949714578 ၼၼ်ႉၼႆႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 08386496636 ဢၼ်ၼႆႉလီၶႃႈၼႃႇ လီၶႃႈ။ 0867797515 ဢၼ်ၼႆႉဢမ်ႇလီၶႃႈ။ 6776 ၼႆႉ ပွင်ႇဝႃႈမူၺ်ႉလူင်ၶႃႈၼႃႇ။ 6776 ၼႆႉ မူၺ်ႉလူင်ၶႃႈ။ ပေႃးဝႃႈၸႂ်ႉၼႆၵေႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း ၵေႃႉႁၵ်ႉၵၼ်လႆႈၽၢတ်ႇလႆႈယၢၼ်ၵၼ်ၼႃႇ။ ပေႃးပဵၼ်ၵၢၼ်မၢၵ်ႈမီးၶိုၼ်ႈမႃး သမ်ႉတၢႆၵေႃႉၼိုင်ႈ ၵိုတ်းၵေႃႉၼိုင်ႈ ၸိူင်ႉၼႆၶႃႈ။ 7667 ၼႆႉ မၼ်းလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ ယႃႇပေၸႂ်ႉလႃးလႃးၶႃႈ ပႅတ်ႈႁႂ်ႈ။ 094912756 ၼႃႇ။ 1221 ၵေႃႈဢမ်ႇလီ 2772 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 2772 ၼႆႉ ဢမ်ႇမီးငိုၼ်း၊ 1221 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈဢမ်ႇႁၵ်ႉ ပေႃႈလဵင်ႉၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉႁႂ်ႈၵေႃႉ ပိူၼ်ႈၸင်းၼႃႇ ၵူၼ်းၸင်းတဵမ်မိူင်းၶႃႈ။ 1221 ၼႆႉၼႃႇ ၵူၼ်းၸင်းၼမ်တဵမ်မိူင်းၶႃႈ။ ၵႂၢင်ႈလႂ်ၵေႃႈပိူၼ်ႈၸင်း ၵူၼ်းၼႂ်းႁိူၼ်းၵေႃႈၸင်း ၵူၼ်းၼွၵ်ႈႁိူၼ်းၵေႃႈၸင်းၼႃႇ ဢဝ်ပႅတ်ႈႁႂ်ႈၼႃႇ။ 1221 ၼႆႉ ယႃႇပေၸႂ်ႉၶႃႈၼေႃႈ။ ႁဝ်းၶႃႈၸႂ်ႉမီးငိုၼ်းမၼ်းၶႃႈၼေႃႈ။ 0619629753 ၼႃႇ ၸႂ်ႉလႆႈၶႃႈၼေႃႈ။ 091139936 ၶႃႈၼေႃႈ။ ပဵၼ်ၵူၼ်းယိင်းၶႃႈ ၵူၼ်းၸၢႆး။ ပေႃးၵူၼ်းယိင်းတႄႉ ယႃႇပေၸႂ်ႉလႃးလႃး ဢၼ်ၼႆႉၼႃႇ၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈယူႇၼႃႇ။ ၼႃႇၵေႃႈ 0876586899 ဢၼ်ၼႆႉဢမ်ႇလီ။ လုင်းသြႃႇတိုၵ်ႉလၢတ်ႈမိူဝ်ႈၵႆႈၵႄႈဝႃႈ 7667 ၼႆႉ မူၺ်ႉလူင်ဢႃႈ၊ 7667 ၼႆႉ မူၺ်ႉလူင်ၶႃႈ။ ပေႃးမီး 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ယူႇၵေႃႉတီႈၵေႃႉတၢင်း ၵေႃႉႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ်။ ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးၼႆ ပေႃးၵၢၼ်မၢၵ်ႈမီးလီမႃး သမ်ႉတၢႆၵေႃႉၵိုတ်းၵေႃႉ။ ၵွပ်ႈပိူဝ်ႈၼၼ်လႄႈ မၢႆၸၢၵ်ႈလၢတ်ႈ 6776 ၼႆႉ ၽႂ်ယႃႇပေၸႂ်ႉလႃးလႃးၼႃႇ။ ပေႃးၸႂ်ႉၼႆ ပဵၼ်ဝႃႈမူၺ်ႉလူင်ၼႆၶႃႈ၊ တၢႆၶႃႈ တၢႆ တၢႆ။ တႄႉ ပေႃးၸိူင်ႉၼၼ်လႄႈ လွင်ႈလူႉ လွင်ႈတၢႆ လွင်ႈၸဵပ်း လွင်ႈသႅပ်ႇ လွင်ႈဢၼ်လႅဝ်ၵႂႃႇ ၸိူဝ်းၼႆႉ ႁႂ်ႈဝႄႈႁေ ယႃႇႁႂ်ႈၺႃးႁေၵေႃႉၼႃႇ၊ ႁႂ်ႈဝႄႈလွတ်ႈလွတ်ႈၼႃႇ ဝႄႈႁႂ်ႈလႆႈၼႃႇ။ 0624634539 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ၵူၺ်းၵႃႈ 3443 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ၊ ၵိၼ်ၼမ်ႉၼမ်ၼမ်ၶႃႈ 3443 ၼႆႉ။ 099478897 ၼႃႇ။ ၵူၼ်းၵေႃႉၼႆႉ မီးပႅတ်ႇၼမ်ၵျႃႉၼႃႇ၊ ၵူၼ်းမီးပႅတ်ႇၼမ်ၼႃႇ လီၵျႃႉၼႃႇ လီဢႃႈ လီဢႃႈ။ 0945865687 ၼႃႇ၊ ဢၼ်ၼႆႉၵေႃႈ လီၶႃႈ လီၶႃႈ။ 0822763519 ဢၼ်ၼႆႉ မၼ်းတေဢမ်ႇလီ မီးပဵၼ်သၢမ်ၵူႈၼႆႉ ဢမ်ႇလီ၊ သၢမ်ၵူႈၼႆႉ ဢဝ်ပႅတ်ႈႁေ၊ 2772 ၵေႃႈ ဢဝ်ပႅတ်ႈႁေ၊ 2772 ၼႆႉ ၽၢၼ်ငိုၼ်း၊ 6776 ဢၼ်ၼႆႉ မူၺ်ႉလူင်ၼႆႉၵေႃႈ ဢဝ်ပႅတ်ႈႁေ၊ 2112 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈႁေ။ ၼႂ်းသၢမ်ၵူႈၼႆႉ လူဝ်ႇဢဝ်ပႅတ်ႈဢႃႈ။ 2772 ၽၢၼ်ငိုၼ်း၊ 7667 မူၺ်ႉလူင်ၼႃႇ၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈႁၵ်ႉၵၼ်၊ ဢမ်ႇတၼ်းပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈပႅတ်ႈၵၼ် ၽၢတ်ႇၵၼ်၊ ယူႇၵေႃႉတီႈၵေႃႉတၢင်း။ ပေႃးပဵၼ်ၵၢၼ်မၢၵ်ႈမီးၶိုၼ်ႈမႃး ၵၢၼ်မၢၵ်ႈမီးၶိုၼ်ႈယဝ်ႉၼႆႉ ဢမ်ႇတၢႆၵေႃႉၵိုတ်းၵေႃႉ ၸိူင်ႉၼႆ။ 7667 ၼႆႉ ဢမ်ႇလီၶႃႈ။ 2112 ၼႆႉ ပိူၼ်ႈဢမ်ႇႁၵ်ႉဢႃႈ၊ တႆးၵေႃႉၵေႃႈဢမ်ႇႁၵ်ႉ၊ လုၵ်ႈမေးၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ လုၵ်ႈမေးလုၵ်ႈလၢင်းၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ၊ ၵူၼ်းၽႂ်လႂ်ၵေႃႈၸင်းၼႃႇ။ 1221 ၼႆႉ ၵူၼ်းၸင်းမီးတဵမ်မိူင်းဢႃႈၼႃႇ။ မၼ်းၼမ်ၼႃႇၼႃႇ၊ ၵူၼ်းၸင်းတဵမ်မိူင်းဢႃႈ၊ မၼ်းယႃႇပေၸႂ်ႉလႃးလႃးၼႃႇ။ 2112 ၼႆႉ ယႃႇပေၸႂ်ႉၶႃႈၼႃႇ၊ မၼ်းဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ၊ ဢဝ်ပႅတ်ႈႁေ။ 06179808 ၼႃႇ 877 ၼႃႇ။ ဢၼ်ၼႆႉ သုၼ်မီးၼႂ်းၵၢင်ၼႃႇ၊ သုၼ်မီးၼႂ်းၵၢင်ၼႆႉ ပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇၵိၼ်ႇသႃႇၼႃႇ၊ ပဵၼ်ယေႃးၵႃႇၵိၼ်ႇသႃႇ။ ၼႂ်း 10 ၵေႃႉၼႆႉ တေပဵၼ်ႁူၵ်းၵေႃႉၼႃႇ၊ ၼႂ်း 10 ၵေႃႉၼႆႉ ပဵၼ်ႁူၵ်းၵေႃႉ ၵိၼ်ႇသႃႇ။ ၵိၼ်ႇသႃႇၼႆႉ သမ်ႉပေႃးပဵၼ် 10 ၼႆႉ သမ်ႉယႃႁၢႆသၢမ်ၵေႃႉ တႃႇၸဵတ်းၵေႃႉ တၢႆၵႂႃႇၼႃႇ။ ပေႃးၸိူင်ႉၼၼ် လီၵူဝ်ၶႃႈ။ ၵဵၼ်ႇသႃႇၼႆႉ ယႃႇႁႂ်ႈပေႁႂ်ႈမီး ယႃႇပေႁႂ်ႈပဵၼ်ၼၼ်ႉ သူၸဝ်ႈယႃႇပေၸႂ်ႉမၢႆၽူင်း မီးသုၼ်တြႃးၼႃႇ။ ပေႃးၸႂ်ႉမၢႆၽူင်းမီးသုၼ်ၼႆ သူၸဝ်ႈၸၢင်ႈပဵၼ်လႆႈၼႃႇ။ ပႃးသူၸဝ်ႈၵေႃႉၼၼ်ႉ ၸၢင်ႈပဵၼ်ယေႃးၵႃႇၵဵၼ်ႇသႃႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈပႆႇပဵၼ်ၵေႃႈ ႁႂ်ႈသတိဝီႇရိယ ဝႆႉသတိလီလီ ယႃႇပေၸႂ်ႉၶႃႈၼႃႇ။ ယႃႇပေၸႂ်ႉသုၼ်တြႃး။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ၼႆႉ ႁႂ်ႈမီးငဝ်းတူဝ်လဵဝ်ၵေႃႈပေႃးၼႃႇ။ 099-192-5789 ဢၼ်ၼႆႉလီဢႃႇ။ 082-987-7915 ဢၼ်ၼႆႉၵေႃႈလီၶႃႈ။ 061-715-9512 ၼႃႇ ၼၼ်ႉလႄႈ လီၶႃႈ။ 099-682-26827 ၼႃႇ။ ပေႃးမီး 27 72 ၼႆႉ မၼ်းလီၶႃႈ။ ယႃႇပေၸႂ်ႉလႃးလႃး မၼ်းၽၢၼ်ငိုၼ်းၶႃႈ ၽၢၼ်ငိုၼ်းၶႃႈ ၽၢၼ်ငိုၼ်း ၽၢၼ်ငိုၼ်း။ 087-657-804 ဢၼ်ၼႆႉပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ။ 804 ၵေႃႈပဵၼ်ယေႃးၵႃႇ 7667 ၵေႃႈမူၺ်ႉလူင်။ ၽႂ်မီး 76 ႁိုဝ် 67 ၼႆႉၼႃႇ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၵႂႃႇၼၼ်ႉၼႃႇ။ ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးသမ်ႉတၢႆၵေႃႉၵိုတ်းၵေႃႉႁႂ်ႈၼႆ 67 76 ၼႆႉ ပိူၼ်ႈဝႃႈမူၺ်ႉလူင်ၶႃႈ။ မၼ်းလီ မၼ်းလီသေမဵဝ်းၶႃႈ မၼ်းလီသေမဵဝ်းၼႃႇ။ 67 76 ၼႆႉ မၼ်းလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼေႃႈ။ 094-983-4388 ဢၼ်ၼႆႉ လူဝ်ႇႁႃမႂ်ႇၶႃႈ။ ပေႃးၶႂ်ႈမီးငိုၼ်းၼမ် ၶႂ်ႈမီးငိုၼ်းၼမ်ၼႆ လူဝ်ႇႁႃမႂ်ႇ 7887 ၼႃႇ 8228 ၼႃႇ ၸိူင်ႉၼၼ်ၼႃႇ ပဵၼ်ၵူၼ်းမီးငိုၼ်း 7887-8228 ၼႃႇ 4289-6395 ဢၼ်မိူဝ်ႈၵႆႈၼၼ်ႉၵေႃႈ မီးငိုၼ်းၼႃႇ။ ဢၼ်ၼၼ်ႉၼႃႇ ၵႃႈလိူၵ်ႈၸိူင်ႉၼၼ်ၸႂ်ႉၶႃႈ။ ဢၼ်မၢႆၽူင်းသူၸဝ်ႈၼႆႉ မၼ်းမီးငိုၼ်းၶႃႈ ဢဝ်ပႅတ်ႈ။ 082-763-5219 ဢၼ်ၼႆႉ မိူဝ်ႈၵႆႈထၢမ်ၵမ်းမႃးလူးၼႆႉ မၼ်းလီၶႃႈ။ 27 72 ၼႆႉ ၽၢၼ်ငိုၼ်းၼႃႇ။ 76 67 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း တၢင်းႁၵ်ႉလူႉလႅဝ် ၼႃႈၵၢၼ်လူႉလႅဝ် ယဝ်ႉၵေႃႈ ပဵၼ်ယေႃးၵႃႇ ပေႃးၵၢၼ်မၢၵ်ႈမီးၶိုၼ်ႈမႃး တၢႆၵေႃႉၵိုတ်းၵေႃႉၼႃႇ။ ၼႃႇ 67 76 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ မူၺ်ႉလူင်။ ယဝ်ႉၵေႃႈ 2112 ၼႆႉၵေႃႈ တၢင်းႁၵ်ႉဢမ်ႇလီၼႃႇ တႆးၵေႃႉၵေႃႈဢမ်ႇႁၵ်ႉ လုၵ်ႈလၢင်းလုၵ်ႈမေးၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ ၽႂ်မႃးႁၼ်ၼႆၵေႃႈ ပိူၼ်ႈၸင်းဝႆႉၼႂ်းၸႂ်ၵမ်းလဵဝ် 2112 ၼႆႉၼႃႇ မၼ်းဢမ်ႇလီႁၵ်ႉၶႃႈ။ မိူဝ်ႈၼႆႉ ၵူၼ်းတၢင်ႇမိူင်းၶဝ်ထၢမ်မႃးၶႃႈမႃးၼႆႉ မၢႆၽူင်းၵူၼ်းတၢင်ႇမိူင်းၼႆႉတႄႉ 184 ၼႃႇ 184 184 614-8242။ ပေႃးမၢႆၽူင်းမိူင်းၶႄႇၼႆႉ ၼမ်လိူဝ်မိူင်းထႆးထႅင်ႈ သွင်တူဝ် သၢမ်တူဝ်ၵွၼ်ႇ 11 တူဝ်။ လီယူႇၶႃႈ မၢႆၽူင်းတၢင်ႇဝၢၼ်ႈတၢင်ႇမိူင်း ဢၼ်ထၢမ်ၶဝ်ႈမႃးလီၶႃႈ ၸႂ်ႉလႆႈၶႃႈၼေႃႈ။ ၵမ်းၼႆႉ မႃးတူၺ်းမၢႆၽူင်းၼႂ်းမိူင်းထႆးၶိုၼ်း 062-298-5824 ၼႃႇ။ လီၶႃႈ ၸႂ်ႉလႆႈၶႃႈ။ 094-4429-6325 ဢၼ်ၼႆႉၵေႃႈလီၶႃႈ။ 084-614-8242 ဢၼ်ၼႆႉၵေႃႈလီၶႃႈၼေႃႈ။ 062-858-6587 ၼႃႇ ၼႆႉၵေႃႈလႆႈၶႃႈၼေႃႈ လႆႈ။ 080-5637-433 ဢၼ်ၼႆႉၼႆႉ ၺႃးၽေးၼႃႇ ဢဝ်ပႅတ်ႈႁႂ်ႈၼႃႇ။ 3773 ၼႆႉ ၺႃးၽေးၼႃႇ ၺႃးၽေးၼမ်ၼႃႇ ၽေးၽိုၼ်း ၽေးၾႆး ၽေးၼမ်ႉ ၽေးၼႆး ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးလၢပ်ႇ ၽေးပိူၼ်ႈမၢပ်ႇ ၽေးပိူၼ်ႈမႂ် ၽေးၸႂ် ၽေးတူဝ် ၽေးလီၵူဝ် ၽေးမိူဝ်ႈဢမ်ႇႁူႉတူဝ် ၽေးမိူဝ်ႈႁူႉတူဝ် လူတ်ႉပိၼ်ႈၵႃးပိၼ်ႈ လူတ်ႉတမ်ၵႃးတမ် ၽေးတၵႃႇၽေးၼၼ်ႉ မၼ်းယူႇတီႈ 3773။ ပေႃးပိူၼ်ႈဝႃႈသင်ၵေႃႈ ၼႂ်းၸႂ်သမ်ႉပေႃးတုၵ်ႉၶၼႃႇ ပေႃးဢမ်ႇၵီႈ ၼႃႈသမ်ႉပေႃးႁူႇမီႈမီႈ။ 3773 ၼႆႉ ၼႃႈဢမ်ႇၵီႈ ၼႃႈပေႃးႁူႇမီႈမီႈ ၸႂ်ၵေႃႈဢမ်ႇၵီႈ ၼႃႈၵေႃႈဢမ်ႇၵီႈ။ 3773 ၼႆႉ တုၵ်ႉၶလိူဝ်ထိုင်တီႈၼႃႇ တုၵ်ႉၶထိုင်တီႈ မဵဝ်းငႃႈမဵဝ်းၼႃႇ တုၵ်ႉၶထိုင်တီႈ။ ပေႃးၸိူင်ႉၼၼ်ၵေႃႈ 3773 ၼႆႉ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈ။ 061-198-3030 ၼႃႇဝႃႈ။ မၼ်းမီးငိုၼ်းၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၼေႃႈ။ 062-958-6876 ၼႃႇ။ ဢၼ်ၼႆႉမီး 76 ဢႃႇ 76 ၼႆႉတႄႉ ဢဝ်ပႅတ်ႈၵမ်းလဵဝ်လႃႈ ယႃႇပေၸႂ်ႉ။ 7667 ၼႆႉ ပိူၼ်ႈဝႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ်ၵေႃႈႁၵ်ႉၵၼ် ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ၽၢတ်ႇၵၼ်ၸင်းၵၼ် လူႉလႅဝ်ၵၼ်။ 7667 ၼႆႉၼႃႇ ဢမ်ႇတၼ်းၺႃးၽေးၵေႃႈၺႃးၽေး ၵွပ်ႈပိူဝ်ႈၸိူင်ႉၼၼ် ယႃႇပေၸႂ်ႉၼႃႇ။ 7667 ၼႆႉ ပိူၼ်ႈႁွင်ႉမူၺ်ႉလူင်။ ၵႂႃႇသိုဝ်ႉၵႃႇၽီႇသွင်ႇ မႃးသူင်ႇပၼ်ႁဝ်းလူး၊ သွင်ႇၵႃႇၽီႇၶူမ်ၶူမ် ၵႃႇၽီႇသွင်ႇ မႃးသူင်ႇပၼ်ႁဝ်း ၶႂ်ႈၼွၼ်းၼႃႇ။ တူဝ်ထႆႇတေႃႇၸူတ်ႉၼႆႉၼႃႇ သူင်ႇၵႃႇၽီႇ လႄႈၵေႃႈ ပေႃးသူင်ႇၵႃႇၽီႇယဝ်ႉၵေႃႈ တင်ႈၼမ်ႉၼဵင်ႈမႂ်ႇၼႃႇ။ ၵႃႈၼၼ်ႉၼႃႇၼေႃႈ။ 062-958-6876 ဢၼ်ၼၼ်ႉဢမ်ႇလီၶႃႈ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ်ၵေႃႈႁၵ်ႉၵၼ် ဢမ်ႇတၼ်းၽၢတ်ႇၵၼ် ဢမ်ႇတၼ်းပႅတ်ႈၵၼ်ၵေႃႈၽၢတ်ႇၵၼ် ပႅတ်ႈၵၼ် ယူႇၵေႃႉတီႈၵေႃႉတၢင်း ပေႃးပဵၼ်ၵၢၼ်မၢၵ်ႈမီးၶိုၼ်ႈမႃး သမ်ႉတၢႆၵွင်ႈၵိုတ်းၵွင်ႈ ၶႃႈၼႆၶႃႈ။ 7667 ၼႆႉ ယႃႇပေၸႂ်ႉလႃးလႃးၶႃႈၼေႃႈ။ ဢဝ်ပႅတ်ႈႁႄလႃႈ ပေႃႈမႄႈပီႈၼွင်ႉၶဝ် ဢဝ်ပႅတ်ႈႁႄ ယႃႇပေၸႂ်ႉလႃးလႃး။ 6776 ၼႆႉ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႄၼႃႇ။ ၵမ်ႈၽွင်ႈဝႃႈ ဢမ်ႇပႆႇပဵၼ်ၼႄႇ ပေႃးပဵၼ်ယဝ်ႉၼႆ မၼ်းတူၵ်းလိုၼ်းၶႃႈ။ ပိူၼ်ႈဝႃႈ တူၵ်းၸၢၼ်းၸဵပ်းယဝ်ႉ ၸင်ႇၵွႆႈမႄးၸၢၼ်း ၼႆဝႃႈ။ တူၵ်းၸၢၼ်းၸဵပ်းယဝ်ႉ ၸင်ႇၵွႆႈမႄးၸၢၼ်း။ ၵူၼ်းၵူႈပွၵ်ႈၼႆႉ ပိူၼ်ႈဝႃႈၼၼ်ၼႃႇ ပိူဝ်ႈလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈ၊ ပၢႆလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈ။ တူၵ်းၸၢၼ်းပေႃးၸဵပ်းယဝ်ႉၼႃႇ ၵၢၼ်းသမ်ႉတူၵ်းပၵ်းၶဝ်ႈထႅင်ႈၵွၵ်းလင် ပိုၵ်းၼႆၼေႃႈ ၸဵပ်းသွင်တေႃႇ ၸဵပ်းသွင်တဝ်ႈ ၸဵပ်းသွင်ပုၼ်ႈ ၸဵပ်းယဝ်ႉၸဵပ်းထႅင်ႈ ၸၢၼ်းပင်းလူင်းၵႂႃႇ သမ်ႉမႆႉၵၢၼ်းသမ်ႉလူင်းပေႃႉႁႂ်ႈၵေႃႈႁူင်ထႅင်ႈ ပိုၵ်းၼႆ ၼၼ်ႉၼႃႇ။ တူၵ်းၸၢၼ်းယဝ်ႉ ၸင်ႇၵွႆႈမႄးၸၢၼ်း၊ ပိူဝ်ႈလိူဝ်တူၵ်းၸၢၼ်း သမ်ႉၺႃးၵၢၼ်းၸွမ်းပေႃႉ။ ပေႃးၽႂ်မီး 6776 ၼႆႉ ယွၼ်းႁႂ်ႈသူၸဝ်ႈပႅတ်ႈႁေၼႃႇ ယႃႇပေသိူဝ်းလၢႆ၊ ပႅတ်ႈႁေၵေႃႈ သိုဝ်ႉမႂ်ႇ ၵႂႃႇႁႃမႂ်ႇၼေႃႈ။ မိူဝ်ႈၼႆႉ ဢွၵ်ႇမႃးတူၺ်းပၼ် မၢႆၽူင်း ဢၼ်သူၸဝ်ႈၸႂ်ႉယူႇၼၼ်ႉၼႃႇ ၵွပ်ႈပိူဝ်ႈဝႃႈ မီးပီႈၼွင်ႉတၢင်ႇမိူင်းၼႃႇ ၼွၵ်ႈမိူင်းပုၼ်ႉ ယွၼ်းၶဝ်ႈမႃးဝႃႈ ႁႂ်ႈလုင်းသြႃႇ ဢွၵ်ႇမႃးတူၺ်းပၼ်ဢိတ်းၼိုင်ႈၶႃႈ။ ႁဝ်းၶႃႈ ဢမ်ႇၸၢင်ႈထၢမ်ၽႂ်ၶႃႈ၊ ႁဝ်းၶႃႈၶႂ်ႈႁူႉၶႃႈ၊ ႁဝ်းၶႃႈမႃးႁႃငိုၼ်းမီးၼွၵ်ႈမိူင်း၊ ပေႃးႁဝ်းမီးငိုၼ်း ႁဝ်းတေမိူဝ်းယူႇမိူင်းတႆးၶိုၼ်း။ ႁဝ်းတေမႃးပီလဵဝ်ၵူၺ်းၼႃႇ၊ ၶၢဝ်းတၢင်းပီၼႆႉ ႁႂ်ႈလႆႈငိုၼ်းၼမ်ၼမ်။ ႁဝ်းၶိုၼ်းတေဢဝ်ငိုၼ်းႁႂ်ႈမိူဝ်းမိူင်းႁဝ်းၶိုၼ်းဢဝ်။ ယူႇမိူင်းပိူၼ်ႈၼႆႉ တုၵ်ႉၶၼႃႇ၊ ယူႇမိူင်းပိူၼ်ႈၼႆႉ ၼႃႈလဵၵ်ႉၼႃႇ ၼႆၶဝ်ဝႃႈၸိူင်ႉၼၼ်။ တူၺ်းပၼ်ၼႆႉၼႃႇ လုင်းသြႃႇ ၶိုၼ်းဢွၵ်ႇမႃးတူၺ်းပၼ်ႁဝ်းၵမ်းၼိုင်ႈ။ မိူဝ်ႈၵႆႈလႆႈၶဝ်ထၢမ်မႃး လုင်းသြႃႇၵေႃႈဢမ်ႇတူၺ်းပၼ် ၵွပ်ႈဝႃႈ လုင်းသြႃႇဢွၵ်ႇမႃးဢုပ်ႇ လွင်ႈတူဝ်ၼပ်ႉမီးငိုၼ်း 4289 ၼႃႇ၊ 4289 4289 4289 6395 ၼေႃႈ၊ 4289 6395 4289 6395 ဢၼ်ၼၼ်ႉမီးငိုၼ်းၶႃႈ။ ဢွၵ်ႇမႃးလၢတ်ႈၼႄဢၼ်လီ မိူဝ်ႈၵီႈၼႆႉ။ ၵူၺ်းၵႃႈ ပီႈၼွင်ႉတႆးႁဝ်းၵေႃႈ မီးၼွၵ်ႈမိူင်း သမ်ႉထၢမ်ၶဝ်ႈမႃး ႁႂ်ႈယွၼ်းလုင်းသြႃႇဢွၵ်ႇမႃးတူၺ်းပၼ်ဢိတ်းၼိုင်ႈ ဢမ်ႇၸၢင်ႈထၢမ်ၽႂ် ဢမ်ႇၸၢင်ႈထၢမ်ၵႃႈလႂ်ၶႃႈ မႃးတူၺ်းပၼ်ဢိတ်းၼိုင်ႈ။ မိူဝ်ႈလဵဝ်ၵေႃႈ ၶိုၼ်းလႆႈမႃးတူၺ်းပၼ် ယဝ်ႉၵေႃႈ တူၺ်းပၼ်ပႃး ပေႃႈမႄႈပီႈၼွင်ႉၶဝ် ၸိူဝ်းယူႇၸမ်ၸမ်ၼႃႇ။ မီးယူႇသွင်ၸဝ်ႈယဝ်ႉ ဢၼ်ၼၼ်ႉ သိုပ်ႇသၢႆၶဝ်ႈမႃး ၼႂ်းမႅတ်ႉသဵၼ်ႇၵျႃႇၼႆႉၼႃႇ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းတေႃႈလဵဝ်ၼႆႉ သြႃႇၶူးမိူင်းလီ တိုၵ်ႉမႅၼ်ႈၽွင်း လၢတ်ႈတေႃႇပေႃႈမႄႈပီႈၼွင်ႉႁဝ်းၶဝ်ၼႃႇ ဢုပ်ႇၵူၼ်းတင်းလၢႆယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇလႆႈႁပ်ႉသၢႆသူၸဝ်ႈၼႃႇ။ ၶႅၼ်းတေႃႈ မဵတ်ႉတႃႇ ပွႆႇဝၢင်းၶၢင်းပၼ်ဢိတ်းၼိုင်ႈၼႃႇ ၵေႃႈပႆႇတူဝ်တၼ်းလီ ၵမ်းပေႃးတၼ်းဢဝ်တေႁပ်ႉဢဝ်ၶႃႈၼႃႇ။ မိူဝ်ႈလဵဝ်တႄႉ တိုၵ်ႉမႅၼ်ႈၽွင်း တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ထၢမ်မႃးၼၼ်ႉ ၵိုတ်းယူႇတင်းၼမ်လႄႈ ပႆႇၸၢင်ႈလၢတ်ႈတေႃႇၵၼ်ၶႃႈၼေႃႈ။ ယွၼ်းပွင်ႇလႅင်းပၼ်ဢိတ်းၼိုင်ႈၶႃႈ။ 062-958-6876 ဢၼ်ၼႆႉ 8 ႁဵတ်းၼႃႇ မၼ်းမီး 76 ၶႃႈ ဢမ်ႇလီ။ 082-324-6290 ၼႃႇ။ 082-634-6290 ဢၼ်ၼႆႉ ဢဝ် 8 ႁဵတ်း ယႃႇပေၸႂ်ႉလႃးလႃး။ ပေႃးမီး 0 ၼႆ ပွင်ႇဝႃႈ ႁူဝ် ထွင်းႁူဝ် ထူင်ႁူဝ် ပုင်းႁူဝ်ၼႃႇ။ 099-328-0092 ၼႃႇ။ ဢၼ်ၼႆႉ 0 ၼမ်ၼႃႇၼေႃႈ။ ၶႅမ်ႉတႄႉၶႅမ်ႉၵႄႈ တႄႉ 0 ၼမ်ၼႃႇၼေႃႈ။ ပေႃး 0 ၼမ်ၼႆ မေႃၼင်ႈႁႂ်ႈငဝ်ၵေႃႉလဵဝ် ယူႇၼႂ်းလုၵ်း ယူႇၼႂ်းႁွင်ႈ ငဵပ်ႈငဵပ်ႈ ယူႇယဵၼ်ယဵၼ် ဢမ်ႇသူႈလၢတ်ႈတေႃႇၽႂ်။ မၢင်ပွၵ်ႈၵေႃႈ ဝူၼ်ႉတေၶႃႈတူဝ်တၢႆ ဢၼ် ၽႅၼ်ၶေႃးတၢႆ ဝႅၼ်တူၵ်းတိုၵ်းတၢႆ တူၵ်းၼမ်ႉတၢႆ တႃႇတေဢဝ်တၢႆၶိုၼ်းတူဝ်ၵဝ်ႇ ၸိူင်ႉၼၼ် မၢင်ပွၵ်ႈၵေႃႈ ဝူၼ်ႉမႅၼ်ႈ။ 0 ၼႆႉပဵၼ်ယေႃးၵႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽေးၵေႃႈမီး ယေႃးၵႃႇၵေႃႈမီး ၵေႃႈ 0 ၼမ်ၼႆႉ ယႃႇပေၸႂ်ႉၶႃႈ ႁဝ်းၶႃႈ ၼႄႉၼမ်း လၢတ်ႈပၼ်ႁႂ်ႈဢဝ် 8 ႁႂ်ႈၵေႃႈ ႁႃမႂ်ႇၶႃႈ ႁႃလီလီၸႂ်ႉ ႁႃမီးငိုၼ်းၸႂ်ႉၶႃႈၼေႃႈ။ 086-634-49964 ၼႆဝႃႈ ဢၼ်ၼႆႉၵေႃႈ တေႃႇတႄႉ တေႃႇတႄႉလႆႈ။ 095-012-3051 ဢၼ်ၼႆႉတႄႉ မၼ်းလီ ဢမ်ႇလီလႃးလႃး ဢဝ် 8 ႁႂ်ႈလႃႈ။ 50051001213003 ၼႆႉၵေႃႈ မၼ်းပဵၼ်ဢၼ်လူႉဢၼ်လႅဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလူႉလႅဝ်ၵေႃႈ ယႃႇပေၸႂ်ႉဢဝ်ၼႃႇ ဢဝ် 8 ႁႂ်ႈ။ 063-074-4351 ဢၼ်ၼႆႉ ဢမ်ႇလီလႃးလႃးၶႃႈ ဢဝ် 8 ႁႂ်ႈလႃႈၼႃႇ။ 30 ၵေႃႈဢမ်ႇလီ 07 ၵေႃႈဢမ်ႇလီ ဢမ်ႇလီၶႃႈ။ ငိုၼ်းၵေႃႈဢမ်ႇမီး လီၵေႃႈဢမ်ႇလီၼႃႇ။ ငိုၼ်းၵေႃႈဢမ်ႇမီး လီၵေႃႈဢမ်ႇလီ တႄႉဢမ်ႇလူဝ်ႇၸႂ်ႉဢဝ်ၶႃႈၼေႃႈ။ ၸႂ်ႉဢၼ်မီးငိုၼ်းမၼ်းၵႂႃႇၼေႃႈ။ မီးငိုၼ်းၵေႃႈမီးငိုၼ်း လီၵေႃႈလီၼႆ ၶႅၼ်းၵျႃႉၼေႃႈ။ ဢမ်ႇမီးငိုၼ်းၵေႃႈ ႁႂ်ႈလွတ်ႈၽေးၼႆၵေႃႈၵျႃႉ။ 094-9500-940 ဢမ်ႇလီၶႃႈ ဢမ်ႇလီလႃးလႃးၶႃႈ ဢမ်ႇလီ။ ဢဝ် 8 ႁႂ်ႈၼႃႇ။ 082-562-6355 ဢၼ်ၼႆႉၶႅမ်ႉ ဢၼ်ၼႆႉလီၶႃႈ လီ လီတႄႉတႄႉၶႃႈ။ 062-214-5952 ဢၼ်ၼႆႉမၼ်းမီး 21 ၶႃႈ 2112 ၼႆႉ ဢမ်ႇလီၶႃႈ ဢဝ် 8 ႁႂ်ႈ။ 082-324-6290 ၼႃႇ။ ဢၼ်ၼႆႉၼႆႉ ၶႅမ်ႉၵူႈတူဝ်ၼႃႇ လီၵူႈတူဝ်။ ၵူၺ်းၵႃႈ 0 မီးတင်းပၢႆၼႃႇ ၼႃႇ 0 မီးတင်းပၢႆ ႁႃမႂ်ႇၼေႃႈ။ ၶႅမ်ႉတႄႉၶႅမ်ႉၵႄႈ လီၵေႃႈလီၵႄႈ တႄႇဝႃႈမီး 0 တင်းပၢႆ။ ပေႃးမီး 0 ၼႆၼႃႇ မၼ်းလွတ်ႈၽေးၼႃႇ ဢဝ် 8 ႁႂ်ႈ ႁႃမႂ်ႇ။ 091-480-7419 ဢၼ်ၼႆႉတႄႉ မၼ်းဢမ်ႇလီၶႃႈၼႃႇ။ 7007 ၵေႃႈဢမ်ႇလီ 8008 ၵေႃႈဢမ်ႇလီ မီးၼႂ်းၵၢင်ၼႆႉ ဢဝ် 8 ႁႂ်ႈၼႃႇ။ 085-387-4045 ဢၼ်ၼႆႉၵေႃႈ ပေႃးႁဵတ်းၵၢၼ်ႁၢင်ႈၼႆၼႃႇ ႁဵတ်းၵၢၼ်ႁၢင်ႈ ပေႃးသူပဵၼ်ၵူၼ်းသိုၵ်းတႄႉ ပေႃးသူပဵၼ်ၵူၼ်းသိုၵ်းတႄႉ ၸႂ်ႉလႆႈၼႃႇ။ ပေႃးဢမ်ႇၸႂ်ႈၵူၼ်းသိုၵ်းတႄႉ ႁၢမ်ႈၸႂ်ႉ၊ ပေႃးပဵၼ်ၵူၼ်းသိုၵ်းတႄႉ ၸႂ်ႉလႆႈ ဢၼ်ၼႆႉၼႃႇ။ ပေႃးဢမ်ႇၸႂ်ႈၵူၼ်းသိုၵ်းတႄႉ ႁၢမ်ႈၸႂ်ႉၼႃႇ။ 0993280092 ၼႃႇ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈထႅင်ႈ။ 094606677240။ ဢၼ်ၼႆႉတႄႉ ဢဝ်ပႅတ်ႈၵမ်းလဵဝ် ယႃႇပေၸႂ်ႉလႃးလႃးၼႃႇ ယႃႇပေၸႂ်ႉ။ 6006 ဢၼ်ၼႆႉၵေႃႈ ပိူၼ်ႈဢိမ်ႇပိူၼ်ႈပိူဝ်ႇ မၼ်းမီးၵေႃႉႁၵ်ႉ ယၢၵ်ႈယေႃးၵႃႇၵေႃႈၼမ် ငိုၼ်းၶမ်းၵေႃႈ မေႃမီးငိုၼ်းၼမ်လႆႈ။ 6776 ၼႆႉ မူၺ်ႉလူင်ၶႃႈ။ 7227 ၵေႃႈ ၽၢၼ်ငိုၼ်းၼႃႇ။ 40 တူၵ်းတၢင်းပၢႆထႅင်ႈ။ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0948107245 ၼႃႇ။ 1001 ၼႆႉၵေႃႈ ဢမ်ႇလီၶႃႈၼႃႇ။ 7007 ၵေႃႈ ဢမ်ႇလီ။ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇ။ ႁႂ်ႈၶႅမ်ႉ ႁႂ်ႈလွတ်ႈၽေး ႁႂ်ႈမီးငိုၼ်းၼႃႇ။ 098787 ၼႃႇ လႄႈၵေႃႈ 87 ၼႃႇ 5693 ၼႃႇ။ ၼၼ်ႉတႄႉ ၶႅမ်ႉဢဝ်ဝႃႈၼႃႇ ၶႅမ်ႉဢဝ်။ 0911127 ဢၼ်ၼႆႉ ဢမ်ႇလီၶႃႈ။ 7158 ဢဝ်ပႅတ်ႈ။ 0843728591 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0925578463 ၼႃႇ။ ၸႂ်ႈလႄႈၶႃႈ။ 0622715547 ဢၼ်ၼႆႉ ဢမ်ႇလီ။ 099192302 ၼႃႇ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0622145952 မၼ်းမီး 21 ဢႃႉ။ ၵူၼ်းတီႈမီး 2112 ၼႆႉ ပိူၼ်ႈၸင်းတင်းဝၢၼ်ႈတင်းမိူင်းဢႃႉ ၼႃႇ။ 2112 ၼႆႉ ပိူၼ်ႈၸင်းတင်းဝၢၼ်ႈတင်းမိူင်း။ ၶွပ်ႈၶုၼ်းၶႃႈ။ ၵူၼ်းမီး 2112 ၼႆႉ ပိူၼ်ႈၸင်းၼႃႇ ၼႃႇ။ တၢင်းႁၵ်ႉဢမ်ႇလီ တပႄးၵေႃႈဢမ်ႇႁၵ်ႉ လုၵ်ႈမေးလုၵ်ႈလၢင်းၵေႃႈဢမ်ႇႁၵ်ႉ ၸဝ်ႈၽူဝ်ၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ ပီႈၼွင်ႉ တႆးၵေႃႉတႆးသႄႈ ၸိူဝ်းၼႆႉၵေႃႈ ပိူၼ်ႈဢမ်ႇႁၵ်ႉၼႃႇ။ 1221 ၼႆႉ မၼ်းမီးသိုၵ်းပိုၼ်းဝႆႉ မၼ်းလီ မၼ်းလီၶႃႈၼႃႇ။ လူဝ်ႇပႅတ်ႈႁႂ်ႈၶႃႈ ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ ယႃႇပေၸႂ်ႉလႃးလႃးၼႃႇ။ ဢၼ်တီႈပိူၼ်ႈႁၢမ်ႈၸႂ်ႉၼႆႉ 1221 ဢၼ်ၼႆႉၵေႃႈ တၢင်းႁၵ်ႉၼႆႉ 2772 ၽၢၼ်ငိုၼ်း၊ 3773 ၺႃးၽေး၊ 41 ဢမ်ႇၸႂ်ႈ 8118 ဢၼ်ၼႆႉ ၺႃးပႅတ်ႉၺႃးလႅၼ်၊ 6776 ဢၼ်ၼႆႉ မူၺ်ႉလူင်ၼႃႇ၊ 3773 ၺႃးၽေးၼႃႇ။ ဢၼ်ၼႆႉ ပိူၼ်ႈႁၢမ်ႈၸႂ်ႉ ၼႂ်းမၢႆၸၢၵ်ႈလၢတ်ႈၼႆႉ ပိူၼ်ႈႁၢမ်ႈၸႂ်ႉ ၼႂ်းမၢႆၽူင်း။ ပေႃးၸႂ်ႉၼႆတႄႉ ၽေးၼမ်ၼႃႇ ၼႃႇ ယၢၼ်ႇသူႇၼမ်ၼႃႇ လွင်ႈတုၵ်ႉၶ ၼႃႇ လွင်ႈႁိူဝ်ႉ လွင်ႈတုၵ်ႉၶ လွင်ႈယၢပ်ႇၽိုတ်ႇ မီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈဝႃႈ ယႃႇပေၸႂ်ႉၼေႃႈ ယႃႇပေၸႂ်ႉ 1221 ယႃႇပေၸႂ်ႉ 1331 ယႃႇပေၸႂ်ႉ 1881 ယႃႇပေၸႂ်ႉ 6776 ယႃႇပေၸႂ်ႉ 3773 ယႃႇပေၸႂ်ႉၶႃႈၼႃႇ။ ဢဝ်ပႅတ်ႈႁႂ်ႈၼေႃႈ။ 096-653-3998 ဢၼ်ၼႆႉ ၶႅမ်ႉၼႃႇၼႃႇ။ 082-031-069 ဢၼ်ၼႆႉ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ 094-807-419 ဢမ်ႇလီၶႃႈ။ 082-031-9069 ဢၼ်ၼႆႉၵေႃႈ ပႅတ်ႈႁႂ်ႈ။ 084-807-419 ဢၼ်ၼႆႉၵေႃႈ ပႅတ်ႈ ယႃႇပေၸႂ်ႉ ဢမ်ႇလီ။ ပိူဝ်ႈသင်လီၽွင်ႈၶႃႈ ၸွႆႈလၢတ်ႈပၼ်ဢိတ်းၼိုင်ႈ ဢေႃႈၶႃႈ ၸႂ်ႈမႂ်ႇၼႃႇ ၼႃႇ ပေႃးမီးၵူၼ်းထၢမ်ၵေႃႈ ၵႂၢမ်းလၢတ်ႈၵေႃႈ တေမီးမႃး။ ႁဝ်းၶႃႈတေလၢတ်ႈၼႄသူၸဝ်ႈ သူၸဝ်ႈတႅမ်ႈဝႆႉၼႃႇ ဢၼ်လီမၼ်း ၼႃႇ ဢၼ်လီမၼ်းၼႃႇ မီးၼမ်ၼႃႇ။ 4289၊ 42891၊ 42892၊ 42893၊ 42894၊ 42895၊ 42896၊ 42897၊ 42898၊ 42899 ၼႃႇ။ ဢၼ်ၼႆႉလီၵျႃႉၼႃႇ။ 639 ၼႃႇ၊ 6391၊ 6392၊ 6393၊ 6394၊ 6395၊ 6396၊ 6397၊ 6398၊ 6399 ဢၼ်ၼႆႉလီထူၼ်ႈဢႃႉ လီတႄႉတႄႉ။ 6226၊ 2442၊ 2992၊ 4664၊ 5665၊ 2882၊ 7887၊ 9449၊ 9339၊ 9559၊ 9669၊ 9779၊ 9889၊ 9119၊ 8228၊ 8778၊ 7887၊ 7997၊ 6996၊ 6556၊ 6336၊ 6446၊ 6116၊ 6226၊ 6336၊ 6446၊ 6556၊ 6996 ပေႃးတူဝ်ႁႃႈ 5115၊ 5225၊ 5335၊ 5445၊ 5665၊ 5995 ပေႃးတူဝ်သီႇ 4224၊ 4114၊ 4994 ပေႃးတူဝ်သၢမ် 333223၊ 3553၊ 3663၊ 3993 ပေႃးတူဝ်သွင် 2882၊ 2992 ပေႃးတူဝ်ၼိုင်ႈ 1991၊ 1661၊ 1551၊ 1441 ၼႆႉလႄႈ တူဝ်လီ တူဝ်လီ ဢၼ်သူၸဝ်ႈထၢမ်ၼၼ်ႉ တူဝ်လီမၼ်းမီးသင်ၽွင်ႈၶႃႈ လၢတ်ႈၼၼ်ႉ လၢတ်ႈပၼ်ၽွင်ႈၶႃႈ။ ဢၼ်လီမၼ်းမီးၼမ်ဢိူဝ်ႈ၊ ဢၼ်တီႈဢမ်ႇလီၼၼ်ႉ မီးဢိတ်းၵူၺ်း။ ၼႂ်းမိူင်းၵူၼ်းၼႆႉ သူဝႃႈၵူၼ်းလီၼမ်ႁႃႉ ၵူၼ်းႁၢႆႉၼမ်၊ ၵူၼ်းလီၼမ်ဢိူဝ်ႈ။ ၵူၼ်းႁၢႆႉ မီးၸူၼ်ၼႆႉၼႃႇ၊ ၸူၼ်ၼႆႉ ပိူၼ်ႈဝႃႈၵူၼ်းဢမ်ႇလီၼႆႉ ဢမ်ႇၸႂ်ႈ၊ မီးဢိတ်းၵူၺ်း။ ႁႂ်ႈဝႄႈၸူၼ် ယႃႇပေၵႂႃႇၸူးၸူၼ် ႁႂ်ႈဝႄႈၸူၼ်။ တူဝ်ၼပ်ႉၵေႃႈ ဢၼ်လီမီးၼမ်ထူၼ်ႈဢိူဝ်ႈ၊ ဢၼ်တီႈဢမ်ႇလီမီးဢိတ်းၵူၺ်း။ ဢၼ်တီႈဢမ်ႇလီၼႆႉ မီးသင်ၼႃႇ တီႈဢၼ်လၢတ်ႈမိူဝ်ႈၵႆႈၼၼ်ႉ 1221 တၢင်းႁၵ်ႉဢမ်ႇလီ၊ 1331 ပဵၼ်ၵူၼ်းၸႂ်ပိတ်းၸႂ်ၵျၢမ်း တေႃးသယႂ်ႇ မၼ်းမီးလၢပ်ႈ။ 2772 ၽၢၼ်ငိုၼ်း၊ 3773 ၺႃးၽေး၊ 1881 ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉဢမ်ႇယူဝ်းတေႃႇႁဝ်း၊ 67 76 မူၺ်ႉလူင် မီးၵႃႈၼၼ်ႉၵူၺ်း ဢၼ်တီႈဢမ်ႇလီမၼ်းၼႃႇ။ ၶတ်းၸႂ်ထွမ်ႇ ဝႆႉၸႂ်လီလီ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း မီးသမႃႇထိ မီးသတိ တင်ႈၸႂ်ထွမ်ႇ တင်ႈၸႂ်ႁဵၼ်း။ ပေႃးထွမ်ႇၼမ်ၼမ် မၼ်းၵေႃႈတွင်း၊ ပေႃးတႅမ်ႈၼမ်ၼမ် မၼ်းၵေႃႈတွင်း၊ ပေႃးယိၼ်းၵူႈဝၼ်း မၼ်းၵေႃႈတွင်း၊ ပေႃးလွတ်ႈၼမ်ၼမ် ဝႃႈၼမ်ၼမ် မၼ်းၵေႃႈတွင်း။ မၼ်းမီးသီႇမဵဝ်း။ ၵႂၢမ်းပႃႇလိပိူၼ်ႈဝႃႈ သုၸိပုရိ မီးသီႇၶေႃႈ။ ၶႂ်ႈႁူႉသင် ဝႆႉသတိ ၸႂ်ယဵၼ်ယဵၼ် ၸႂ်ၼိမ်ၼိမ် တင်ႈဢူၵ်းတင်ႈၸႂ် ထွမ်ႇၵူႈဝၼ်း ထွမ်ႇၼမ်ၼမ် တႅမ်ႈၼမ်ၼမ် တူၺ်းၼမ်ၼမ် ဝႃႈၼမ်ၼမ် မၼ်းၵေႃႈတွင်းမႃးႁင်းၵူၺ်း။ ၵူၼ်းႁဝ်းၼႆႉ လူဝ်ႇတင်ႈၸႂ် လူဝ်ႇတင်ႈၸႂ်။ ၶႂ်ႈႁူႉလွင်ႈသင် ၶႂ်ႈမေႃလွင်ႈသင် ႁဵတ်းသင်ယူႇ တိုၵ်ႉႁဵတ်းသင်ယူႇ တေႁဵတ်းသင်ယူႇ ႁဵတ်းသင်ယူႇယဝ်ႉ တေႁဵတ်းသင်ထႅင်ႈ မီးသတိ ပဵၼ်ယၢင်ႇ မီးသတိ ပဵၼ်မဵဝ်း ပဵၼ်မဵဝ်း ၼႃႇ မီးသတိ ပဵၼ်မဵဝ်း ပဵၼ်မဵဝ်း ၵမ်းမဵဝ်း ၵမ်းမဵဝ်း ဝႆႉသတိ မီးသတိ တင်ႈၵႆလၢတ်ႈ မီးသတိ ၸင်ႇၵႆထၢမ် သတိ ဝီႇရိယ သတိ ပၺ်ႇၺႃႇ ပိူၼ်ႈဝႃႈၼၼ် သတိ ပၺ်ႇၺႃႇ။ 4289 4289 6395 မၼ်းၵေႃႈမီးၵဝ်ႈတူဝ်လူး။ ႁဵတ်းႁိုဝ်မီးတင်းပၢႆတင်းငဝ်ႈလႃႇၸဝ်ႈ။ ဢၢၼ်ႇတူၺ်းလူး မၼ်းမီးၵဝ်ႈတူဝ်ၼႃႇ။ 4289 6395 မီးၵဝ်ႈတူဝ် ဢဝ်မႃးၸပ်းၵၼ်။ ၵႂႃႇသိုဝ်ႉတၢင်းလင်သႂ်ႇ 099 098 095 096 091 ၵႂႃႇသိုဝ်ႉတၢင်းလင်သႂ်ႇ။ ပေႃးပဵၼ်ၵႃးၵေႃႈ လူဝ်ႇသိုဝ်ႉမၢၵ်ႇလေႃႉသႂ်ႇ ႁေႃႈလႆႈၵမ်းလဵဝ်။ ဢေႃႈၶႃႈ ဢေႃႈၶႃႈ ၶိုၼ်းမႃးသိုပ်ႇတူၺ်းပၼ် ပီႈၼွင်ႉဢၼ်ထၢမ်မႃး မီးတင်းၼမ်တင်းလၢႆၼႆႉၼေႃႈ လႅတ်ႈလူင်းတူၺ်းၵၼ်။ တူၺ်းထႅင်ႈပဵၼ် 091 1127 7158 ဢၼ်ၼႆႉ ပႅတ်ႈႁႂ်ႈၼႃႇ မၼ်းမီး 1221 092 5557 8463 ၸႂ်ႉလႆႈယူႇ။ 062 715 547 ဢၼ်ၼႆႉမီး 22 မီး 2772 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ 099 1923 302 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ ၵေႃႈ 022 214 5952 ဢၼ်ၼႆႉမီး 2112 ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 096 653 3998 ဢၼ်ၼႆႉလီ လီ လီတႄႉလီဝႃႈ။ 082 031 9069 ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 094 807 419 ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ႁႃမႂ်ႇၼေႃႈ ႁႃမႂ်ႇ ႁႃဢၼ်ၶႅမ်ႉၶႅမ်ႉ။ 091 272 450 ဢၼ်ၼႆႉၵေႃႈ ယႃႇပေၸႂ်ႉ ဢမ်ႇလီ။ 094 663 8813 ဢၼ်ၼႆႉၵေႃႈ ယႃႇပေၸႂ်ႉ ဢမ်ႇလီ။ 098 795 2958 ၼႃႇ ဢၼ်ၼႆႉၸႂ်ႉလႆႈၶႃႈ။ 089 700 8080 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇ။ 089 700 8080 ဢၼ်ၼႆႉၵေႃႈႁႃမႂ်ႇၶႃႈၼေႃႈ လီၶႃႈ။ 083 954 2562 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 099 307 1352 ဢဝ်ပႅတ်ႈႁႂ်ႈၼႃႇ။ ၶႂ်ႈလႆႈမၢႆၸၢၵ်ႈလၢတ်ႈၵေႃႈ ၵပ်းသိုပ်ႇမႃးတီႈလုင်းသြႃႇၼႃႇ။ ပေႃးၶႂ်ႈလႆႈၵေႃႈ လုင်းသြႃႇမီးဢၼ်ၶႅမ်ႉၶႅမ်ႉ ဢၼ်လီလီၼေႃႈ။ 0993397836 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0944263829 ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈ။ 0822911789 ဢၼ်ၼႆႉၵေႃႈလီၶႃႈၼႃႇ။ မိူင်းတႆးႁဝ်း မိူင်းႁဝ်းၼႆႉ မိူင်းၵတ်းမိူင်းယဵၼ် ပေႃးၸႂ်ႉ 4289 ၼႃႇ လီတႄႉတႄႉၼႃႇ 4289 42895 ၼႃႇ 42899 42891 42892 42893 42894 42895 42896 42897 42898 42899 ၼႃႇ ၶႅမ်ႉၶႅမ်ႉ။ ပေႃးတေၸႂ်ႉၼမ်လိူဝ်ၼၼ်ႉၵေႃႈ ပေႃးၶႂ်ႈၵႄႈလိူဝ်ၼၼ်ႉၼေႃႈ သမ်ႉမီး 8789 87891 87892 ၸႃႉပႆလူင်းလဵၼ်ႈ ၸႃႉပႆလူင်းလဵၼ်ႈ ၸႃႉပႆလူင်းလဵၼ်ႈၶႃႈ။ ဢိူဝ်ႈ สวัสดีครับ สวัสดีครับ ဢိူဝ်ႈ สวัสดี ၼႆႉၼႆႉ ၸႃႉပႆလူင်းလဵၼ်ႈၼႆႉ ၵႃႈၼႆႉၼႆႉ ၸႃႉပႆလူင်းလဵၼ်ႈ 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 ครับ สวัสดีครับ สวัสดีครับ ဢၼ်ၼႆႉၶႅမ်ႉၵႄႈ ဢၼ်ၼႆႉလီတႄႉတႄႉၼႃႇ ဢၼ်ၼႆႉလီတႄႉတႄႉ 0993397836 ဢၼ်ၵူၼ်းဢၼ်ၸႂ်ႉ 33 ၼႆႉၼႃႇ မီးႁႅင်းၵႄႈ ၵူၼ်းလဵၼ်ႈႁႅင်း ၵူၼ်းပိတ်ႉပူႇလုင်း ၵူၼ်းဢွၵ်ႇႁႅင်းၼႆႉ လူဝ်ႇၸႂ်ႉ 33 ၼႆႉၼႆႉ 335 336 633 533 ၼႆႉ ဢူဝ်ႈ တူဝ်ၶိင်းၶဝ်ၵႅၼ်ႇၶႅင်ၼႆႉၼႃႇ ႁႅင်းယႂ်ႇ ပဵၼ်ၵူၼ်းႁႅင်းယႂ်ႇ ႁႅင်းၼႆႉလူဝ်ႇ ႁႅင်းတူဝ် ႁႅင်းၸႂ်ၼႃႇ လူဝ်ႇလႆႈမီး ႁႅင်းပိင်ႇၺႃႇ ႁႅင်းငိုၼ်းၶမ်းၼႃႇ ၵႃႈၵႃႈၼႆႉပဵၼ်ႁႅင်းတူဝ်ၶႃႈ 33 ၼႆႉ 633 ၶႅမ်ႉၼႃႇ 533 ၶႅမ်ႉၼႃႇ ၼႃႇ ဢလူဝ်း ႁႅင်းၼႆႉမၼ်းလုၵ်ႉၵႃႈလႂ်မႃး ၶဝ်မီးႁႅင်းၼႃႇၼႃႇ ဢွၵ်ႇႁႅင်းၼႆႉ ၶႅၼ်ၶဝ် ဢိုၵ်းၶဝ် ၸၢင်ႈပႃးတၼ်းမီးၼၼ်ႉၼႃႇ ပႃးတၼ်းမီး ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇၶႃႈ 33 ၼႆႉ 533 633 ၼႆႉ ၶႅမ်ႉၵႄႈၼေႃႈ။ ၼႆႉ ၸႂ်ႉၼႆႉ ၶႅမ်ႉၼႃႇ။ ၵႂႃႇထႅင်ႈၵေႃႉၶႃႈ 0944263829 ဢၼ်ၼႆႉၵေႃႈလီၶႃႈ။ 0822911789 ဢၼ်ၼႆႉၵေႃႈလီၶႃႈၼႃႇ။ 0835496529 ဢၼ်ၼႆႉၵေႃႈလီၶႃႈ။ ယူႇၵုင်းထဵပ်ႈၶႃႈ တွင်ႈသူင်ႇပၼ်လႆႈၶႃႈ။ ဢေႃႈ သူင်ႇလႆႈၶႃႈ။ ဢေႃႈ ၵုင်းထဵပ်ႈၼႆႉ သူင်ႇၵူႈဝၼ်းၶႃႈၼႃႇ သူင်ႇၵူႈဝၼ်း။ မိူဝ်ႈဝႃးၵေႃႈ သူင်ႇသွင်ၵေႃႉၼေႃႈ ၵုင်းထဵပ်ႈ သူင်ႇၵူႈဝၼ်းၶႃႈ။ ၵူၼ်းၵုင်းထဵပ်ႈတႄႉ သိုဝ်ႉၵူႈဝၼ်းဢႃႈ။ ၵုင်းထဵပ်ႈၼႆႉ ပီႈၼွင်ႉသိုဝ်ႉၼမ်ၶႃႈ။ 0929394423 ၶႅမ်ႉၶႃႈၼႃႇ။ ပေႃးၶႂ်ႈလႆႈၵေႃႈ ၵမ်းသူင်ႇမႃးၼႂ်းလၢႆးၼႃႇ သူင်ႇတီႈယူႇမႃးၼႃႇ တေသူင်ႇပၼ် သူင်ႇတီႈယူႇမႃးၶႃႈၼေႃႈ။ 0653299566 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈၼႃႇ။ မူတ်းယဝ်ႉၶႃႈ ၵမ်းၼႆႉ။ မူတ်းယဝ်ႉၶႃႈ။ ဢၼ်ပီႈၼွင်ႉထၢမ်မႃးၼၼ်ႉ လႆႈတွပ်ႇပၼ်ၵူႈၵေႃႉ လႆႈတူၺ်းပၼ်ၵူႈၵေႃႉၼႃႇ။ ဢမ်ႇလုတ်ႈဢမ်ႇႁၢမ်းႁႂ်ႈၵေႃႉ ၵူၼ်းတီႈယူႇၼွၵ်ႈမိူင်းၵေႃႈ คนเกิดวันศุกร์ คนใช้เบอร์อะไรบ้างครับ ၼႃႇ။ คนเกิดวันศุกร์ 56 65 635 ၼႃႇ 635 639 6395 63965 ၼႃႇ 63956 ၼႃႇ เกิดวันศุกร์ เกิดวันศุกร์ คนใช้เบอร์อะไรบ้าง ၼႃႇ 0997183092 7 ဢၼ်ၼႆႉဢမ်ႇလီ။ 1881 ၺႃး ပႅတ်ႉ ၺႃးလႅၼ် 3003 ဢမ်ႇလီ။ 2772 ၵေႃႈဢမ်ႇလီၼႃႇ။ မၼ်းၽၢၼ်ငိုၼ်း ၽၢၼ်ငိုၼ်း မၼ်းဢမ်ႇမီးငိုၼ်းၼႃႇ။ ၼိုင်ႈမၢႆ ၶၢႆၵႃႈႁိုဝ်ၶႃႈၼေႃႈ။ မၼ်းမီးယူႇ 2000 3000 ၼႃႇ။ ၼိုင်ႈမၢႆၼႆႉၼႃႇ ၼိုင်ႈမၢႆၼႆႉ 2000 3000 ၼႃႇ။ ၶႅမ်ႉၶႅမ်ႉၵေႃႈ 6000 ၵေႃႈလႆႈၼႃႇ။ ဢဝ် မၼ်းမိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ။ ၵူၼ်းၵႂႃႇသိုဝ်ႉၵႃးၼႆႉ ပေႃးငိုၼ်းၼမ်ၵေႃႈ သိုဝ်ႉဢၼ်ၵႃႈၵႃႈၼႃႇ၊ ပေႃးငိုၼ်းၵႄႇၵေႃႈ သိုဝ်ႉဢၼ်ပေႃးပေႃး ၵေႃႈႁေႃႈလႆႈမိူၼ်ၵၼ်။ ၵူၺ်းၵႃႈ ပေႃးလုၵ်ႉၵုင်းထဵပ်ႈမႃးၵဵင်းမႆႇၼႆႉ တေပႆမႃးႁႃႉ၊ တေၶီႇသပိၼ်းမႃးႁႃႉ၊ တေၶီႇလူတ်ႉၶိူင်ႈမႃးႁႃႉ၊ တေၶီႇၵႃးမႃးႁႃႉ၊ မၼ်းၵေႃႈႁွတ်ႈမိူၼ်ၵၼ်ၵူႈမဵဝ်းဢႃႉ။ ၵူၺ်းၵႃႈ ဢၼ်လႂ်သမ်ႉသပၢႆးၼႃႇ၊ ဢၼ်လႂ်သမ်ႉလီၼႃႇ၊ ဢၼ်လႂ်သမ်ႉၶႅမ်ႉလိူဝ်ပိူၼ်ႈ။ ၶီႇၶိူင်ႈမိၼ်ၼႃႇ ၶႅမ်ႉလိူဝ်ပိူၼ်ႈ၊ ၶီႇၵႃးၼၼ်ႉၶႅမ်ႉၼႃႇ၊ မၼ်းမႃးငၢႆႈငၢႆႈလီလီ လုၵ်ႉၵုင်းထဵပ်ႈမႃးၵဵင်းမႆႇ။ မိူၼ်ၸိူင်ႉၼၼ်ၶႃႈ။ ဢေႃႈ ပေႃးသူၸဝ်ႈလုၵ်ႉၵဵင်းမႆႇၵႂႃႇၵုင်းထဵပ်ႈၵေႃႈမိူၼ်ၵၼ်၊ ၶီႇၶိူင်ႈမိၼ် ၶီႇၵႃး ၶီႇလူတ်ႉၶိူင်ႈ ၶီႇသပိၼ်း ႁွတ်ႈမိူၼ်ၵၼ်၊ ပႆလိၼ်ၵေႃႈႁွတ်ႈ။ မၢႆၽူင်းၵေႃႈမိူၼ်ၵၼ်ဢႃႉ၊ မၢႆၽူင်းသူၸဝ်ႈတေၸႂ်ႉဢၼ်ၶႅမ်ႉၶႅမ်ႉၵေႃႈလႆႈ၊ ၸႂ်ႉဢၼ်ၺၢမ်ႉၺၢမ်ႉၵေႃႈလႆႈ၊ မၼ်းၵေႃႈၸႂ်ႉလႆႈမိူၼ်ၵၼ်။ တႄႇၵႃႈပေႃးၸႂ်ႉဢၼ်လီၼႆ သပၢႆးၸႂ်ၼႃႇ၊ တူဝ်ၵျေႃႇၸႂ်ၵျေႃႇ။ ပေႃးၶီႇၶိူင်ႈမိၼ်ၼႆ ၵျေႃႇၸႂ်ၵျေႃႇတူဝ်၊ တူဝ်ၵေႃႈဢမ်ႇႁိူဝ်ႉ ၸႂ်ၵေႃႈဢမ်ႇႁိူဝ်ႉၼႃႇ။ ပေႃးၶီႇၵႃးၵေႃႈ တူဝ်ၵေႃႈဢမ်ႇႁိူဝ်ႉ ၸႂ်ၵေႃႈဢမ်ႇႁိူဝ်ႉ မၼ်းၵေႃႈၵျေႃႇ။ ၵူၼ်းၸႂ်ႉမၢႆၽူင်းလီၵေႃႈမိူၼ်ၵၼ်ၼႃႇ၊ ပေႃးမၢႆၽူင်းလီၼႆ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် တူဝ်ၸႂ်ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း တၢင်းႁၵ်ႉလီ ငိုၼ်းၶမ်းလီၼႃႇ။ 09968226827 ၼႃႇ။ ဢၼ်ၼႆႉမၼ်းမီး 27 ၶႃႈ၊ ပေႃးမီး 27 တႄႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈၼေႃႈ။ 0654897899 ဢၼ်ၼႆႉ ၶႅမ်ႉၵျႃႉၼႃႇ ၶႅမ်ႉၵျႃႉ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ ငိုၼ်းထႆးၶႃႈႁႃႉ၊ ႁဝ်းၶႃႈယူႇမိူင်းထႆးၵေႃႈ တွင်ႈၸႂ်ႉငိုၼ်းထႆးၶႃႈ။ တေၸႂ်ႉငိုၼ်းမၢၼ်ႈႁႃႉ ၸႂ်ႉငိုၼ်းၶႄႇႁႃႉ မၼ်းဢမ်ႇၸၢင်ႈၸၢႆႇလူး။ ႁဝ်းၶႃႈယူႇမိူင်းထႆးၶႃႈ၊ ႁဝ်းၶႃႈယူႇမိူင်းထႆး 30 ပီပၢႆယဝ်ႉၼႆႉ၊ ႁဝ်းၶႃႈမႃးယူႇမိူင်းထႆး 30 ပီပၢႆယဝ်ႉၼႃႇ၊ ႁဝ်းၶႃႈၸႂ်ႉငိုၼ်းထႆးၵူၺ်းၶႃႈ။ 0987892857 ဢၼ်ၼႆႉၵေႃႈ ၶႅမ်ႉၵျႃႉၶႃႈၼေႃႈ၊ ၶႅမ်ႉၵျႃႉ ဢူဝ်ႈ ၶႅမ်ႉတႄႉတႄႉၼႆႉ ၶႅမ်ႉတႄႉၶႃႈ။ ဢၼ်ၼႆႉတႄႉ ပဵၼ်သထေးၼႄႇ ပဵၼ်သထေးၼႄႇၼွၼ်းဢႃႉ၊ ပဵၼ်သထေးတႄႉတႄႉ၊ တိုၼ်းပဵၼ်သထေးဢမ်ႇႁၢင်ႉၼႃႇ၊ တိုၼ်းပဵၼ်သထေးဢမ်ႇႁၢင်ႉ။ ထႅင်ႈ 3 ပီ ထႅင်ႈ 6 ပီ ၵူၼ်းဢၼ်ယုမ်ႇယမ်မၢႆၽူင်းလီၼႆႉ ၶိုၼ်ႈပဵၼ်ၵူၼ်းမီး၊ ၵူၼ်းဢမ်ႇယုမ်ႇယမ်သမ်ႉ ယူႇတီႈၵဝ်ႇၼႃႇ။ ပႂ်ႉတူၺ်းဢဝ်လႃႈၼႃႇ၊ ပႂ်ႉတူၺ်းဢဝ်၊ တႆးၵေႃႉၽႂ် တႆးၵေႃႉမၼ်း၊ ၵူၼ်းၸမ်ၽႂ် ၵူၼ်းၸမ်မၼ်း၊ တေႁၼ်သိုဝ်ႈၼႃႈတၼ်းတႃ ႁင်းၽႂ်ႁင်းမၼ်းၵူၺ်းၼႃႇ။ 0634656379 ၼႃႇ။ ဢၼ်ၼႆႉမီး 37 ၼႃႇ၊ ပေႃးမီး 37 73 ၼႆႉ ၺႃးၽေးၼႃႇ၊ 37 73 ၼႆႉ ၺႃးၽေး ယႃႇပေၸႂ်ႉ။ ၵူၼ်းထႆးပိူၼ်ႈဝႃႈ อุบัติเหตุ ผ่าตัด ၼႆဝႃႈ ၵူၼ်းထႆးၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ မီး อุบัติเหตุ မီး ผ่าตัด ၼႃႇ၊ မၼ်းဢမ်ႇလီၼၼ်ႉၼႃႇၼေႃႈ၊ မီးၽေးႁေ မီးၽႃႇႁေၼၼ်ႉၼႃႇ။ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ 37 73 ၼႆႉ ယႃႇပေၸႂ်ႉ။ 0949500940 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ၊ ပေႃးသုၼ်ၼမ်ၼႆႉ ပိူၼ်ႈဢမ်ႇလီၸႂ်ႉ၊ ပဵၼ်ၵူၼ်းႁူဝ်ၸႂ်ဢမ်ႇမိူၼ်ပိူၼ်ႈၼႃႇ၊ ၵူၼ်းမီးသုၼ်ၼမ်ၼႆႉၼႃႇ ပိူၼ်ႈဝႃႈၵူၼ်းယွင်ႇ။ လီၶႃႈ၊ ဢဝ်ပႅတ်ႈႁႂ်ႈ၊ ငိုၼ်းၵေႃႈဢမ်ႇမီး ပဵၼ်ႁွင်ႉၵူၼ်းယွင်ႇ။ ဢႃႇ ၵေႃႈ 042289 ၼၼ်ႉၼႃႇ 4289 ဢၼ်ၼႆႉသမ်ႉ 6395 ဢၼ်ၼႆႉ တႅမ်ႈမႃးၵူၺ်းယဝ်ႉ သိုဝ်ႉမႃးႁႃႉၼႆႉ။ ပေႃးသိုဝ်ႉလႆႈၵေႃႈ သုတ်းယွတ်ႈယဝ်ႉဢႃႈ၊ ပေႃးသိုဝ်ႉလႆႈၵေႃႈ လီထီႉၼိုင်ႈဢႃႈ ၼႆၵေႃႈၼႆႉလႄႈၼႃႇ။ 094 089-289-6395။ ဢၼ်ၼႆႉ ၵႃႈၶၼ်ပဵၼ်လၢၼ်ႉၼႃႇ ငိုၼ်းထႆးၼႆႉ လၢၼ်ႉၼိုင်ႈ ငိုၼ်းထႆးၼႃႇ လၢၼ်ႉၼိုင်ႈ ငိုၼ်းထႆး။ မၢင်ဢၼ်ၵေႃႈ 500,000 ၵေႃႈမီး 800,000 ၵေႃႈမီးၼႃႇ ငိုၼ်းထႆးၼႃႇ ပိူၼ်ႈၶၢႆၵၼ်။ ၼၼ်ႉၼႆႉတႄႉ ၵႃႈၶၼ်တီႈၼႂ်းၶွမ်ႇပၼီႇၵူၺ်းၼႃႇ လုင်းသြႃႇၵႂႃႇလွမ်တူၺ်း ပေႃးၶႅမ်ႉၶႅမ်ႉၼႆႉ ၵႃႈၶၼ်မၼ်း လၢၼ်ႉပၢႆၼႃႇ 500,000 400,000 500,000 700,000-800,000 လၢၼ်ႉပၢႆ။ ဢၼ်ၼၼ်ႉၵေႃႈ မၼ်းပဵၼ်မိူင်းသထေးၼႃႇ မိူင်းသထေး မိူင်းသထေးၶဝ်တႄႉ ၶဝ်ၸိူင်ႉၼၼ်ၼႃႇ ၼႃႇ။ တႆးႁဝ်းတႄႉၵေႃႈ တိုၵ်ႉမႅၼ်ႈၽွင်း ပေႃးပဵၼ်ၵူၼ်းပႆၵေႃႈ တိုၵ်ႉၽိုၵ်းပႆၼႃႇ လူမ်ႉလုၵ်ႉ လူမ်ႉလုၵ်ႉ လွၼ်ႉၽိုၵ်းပႆၼႆႉ လူမ်ႉဝၼ်းသၢမ်ပွၵ်ႈၵေႃႈ ၶဝ်ဢမ်ႇၵူဝ် ပႆႁႂ်ႈလႆႈၼႃႇ။ လုၵ်ႉၶိုၼ်း လူမ်ႉမႃးလုၵ်ႉၶိုၼ်း လူမ်ႉမႃးလုၵ်ႉၶိုၼ်း။ ၵူၼ်းၼႆႉၼႃႇ ၼမ်ႉၸႂ်ၵူၼ်းၼႆႉလူး မိူၼ်ၸိူင်ႉလွၼ်ႉၽိုၵ်းပႆၼၼ်ႉၼႃႇ။ လွၼ်ႉၽိုၵ်းပႆၼႆႉ လူမ်ႉဝၼ်းလၢႆပွၵ်ႈၵေႃႈ ၶဝ်ဢမ်ႇၵူဝ် လူမ်ႉလုၵ်ႉ လူမ်ႉလုၵ်ႉ ပႆၸူၼ်လႆႈ ပႆတေႃႇထိုင်ပေႃးလႆႈၼႃႇ။ ႁဝ်းၶႃႈပဵၼ်ၵူၼ်းၼႆႉ လူဝ်ႇတူၺ်းလုၵ်ႈဢွၼ်ႇၼၼ်ႉၼႃႇ တူဝ်ယၢင်ႇ တူဝ်တႅၵ်ႈမၼ်း ပုင်ႇၸၢမ်ႇမၼ်းၼႃႇ လွၼ်ႉမႃးႁဵတ်းၼႄၼၼ်ႉ။ ၵူၼ်းလူင်ၼႆႉၵေႃႈ လူမ်ႉလုၵ်ႉ လူမ်ႉလုၵ်ႉ ၼင်ႇႁိုဝ်တေၵႂႃႇလႆႈငၢႆႈငၢႆႈၼႆႉ လူမ်ႉလုၵ်ႉ လူမ်ႉလုၵ်ႉ ၵႂႃႇတိၵ်းတိၵ်း ၼႆ တိုၼ်းလႆႈ။ ၶႂ်ႈပဵၼ်သထေးၵေႃႈ ႁဵတ်းတိၵ်းတိၵ်း တိုၼ်းပဵၼ်။ ပေႃးလူမ်ႉယႃႇပေပေႃး ပေႃးသုမ်းယႃႇပေပေႃးၼႃႇ။ လွၼ်ႉၼႆႉ ပေႃးၶဝ်လူမ်ႉလုၵ်ႉ လူမ်ႉလုၵ်ႉ လူမ်ႉလုၵ်ႉ လွၼ်ႉလူမ်ႉၼႆႉ တွင်ႈပေႃးႁိုဝ် မၼ်းပေႃး မၼ်းၶိုၼ်းလုၵ်ႉပႆၶိုၼ်းၼႃႇ။ မၼ်းၸဵပ်းၵေႃႈ ႁႆႈႁႄၵေႃႈ ၶိုၼ်းလုၵ်ႉပႆထႅင်ႈၼႃႇ။ ပိူၼ်ႈႁွင်ႉလွၼ်ႉၽိုၵ်းပႆဝႃႈၼၼ်ၼႃႇ။ ဢဝ်မႃးပဵၼ်ၶူးႁဝ်းလႄႈၼၼ်ႉ ဢဝ်မႃးပဵၼ်ၶူးႁဝ်းၼႃႇ။ ဢဝ်မႃးသွၼ်ၸႂ်ၽႂ်ၸႂ်မၼ်းၼႃႇ တူၺ်းလွၼ်ႉၽိုၵ်းပႆၼၼ်ႉၼႃႇ။ လွၼ်ႉၽိုၵ်းပႆၼႆႉ လူမ်ႉလုၵ်ႉ လူမ်ႉလုၵ်ႉၼႆႉ ပႆတေႃႇထိုင်ပေႃးပႆလႆႈ။ ၵူၼ်းႁဝ်းၼႆႉ ၵူၼ်းလူင်ၼႆႉၵေႃႈ ပေႃးလူမ်ႉၵေႃႈ ယႃႇပေၵူဝ်၊ ၶႂ်ႈလူမ်ႉၵေႃႈလူမ်ႉ၊ ပေႃးႁႆႈၵေႃႈ ယႃႇပေၵူဝ်၊ ႁႆႈၵေႃႈႁႆႈ၊ လူမ်ႉႁေ ၸဵပ်းႁေ ႁႆႈႁေ လူမ်ႉႁေ ၸဵပ်းႁေ ႁႆႈႁေ ၼၼ်ႉၼႃႇ တေပဵၼ်ၵူၼ်းၵျႃႉဝၼ်းတၢင်းၼႃႈ။ ႁဝ်းတူၺ်းဢဝ်လုၵ်ႈဢွၼ်ႇၼၼ်ႉၼႃႇ လွၼ်ႉဢၼ်ၽိုၵ်းပႆၼၼ်ႉၼႃႇ ၽိုၵ်းပႆႁေ လူမ်ႉႁေ ၽိုၵ်းပႆႁေ လူမ်ႉႁေ ၽိုၵ်းပႆႁေ လူမ်ႉႁေ လူမ်ႉၼိုင်ႈဝၼ်းလႃႈ ႁူၺ်ႈပွၵ်ႈဢႃႈ လုၵ်ႉပႆထႅင်ႈဢႃႈ လူမ်ႉႁေ ၸဵပ်းႁေ ႁႆႈႁေ ၸဵပ်းပေႉ လုၵ်ႉပႆထႅင်ႈ။ ၵူၼ်းႁဝ်းလူဝ်ႇမိူၼ်ၸိူင်ႉလုၵ်ႈဢွၼ်ႇၽိုၵ်းပႆၼႃႇ။ ပေႃးႁဝ်းႁဵတ်းၵၢၼ်သင်ၵေႃႈယဝ်ႉ သုမ်းၵေႃႈယႃႇပေၵူဝ် ၸဵပ်းၵေႃႈယႃႇပေၵူဝ် ႁဵတ်းႁႂ်ႈပေႃးလႆႈ။ ႁဝ်းၶႂ်ႈပဵၼ်သထေး ႁဝ်းတွင်ႈၶတ်းၸႂ်ႁႂ်ႈပဵၼ်သထေး။ တၢင်းယိူင်းဢၢၼ်းႁဝ်းမၼ်ႈၵိုမ်း တၢင်းမုင်ႈမွင်းႁဝ်းမၼ်ႈၵိုမ်း တီႈယိူင်းဢၢၼ်းႁဝ်းႁႂ်ႈမၼ်ႈၵိုမ်း ၵႂႃႇႁႂ်ႈႁွတ်ႈ ပႆႁႂ်ႈထိုင် ႁဵတ်းႁႂ်ႈပဵၼ် ဢဝ်ႁႂ်ႈလႆႈၼႃႇ ႁဵတ်းၸိူင်ႉၼၼ်ၼႃႇ။ တူၺ်းလွၼ်ႉၽိုၵ်းပႆၼၼ်ႉၼႃႇ ဢဝ်ၼၼ်ႉမႃးႁဵတ်းသြႃႇႁဝ်းလႃႈ။ 080-5637-433 ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈ ဢမ်ႇလီ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ လႄႈ ၺႃးၽေးၼမ်ၼႃႇ။ ယဝ်ႉၵေႃႈ ၺႃးၵႂႃႇၶိုၼ်ႈႁူင်းယႃၵေႃႈ လႆႈၽႃႇၼႃႇ။ 3773 ၼႆႉ ဢမ်ႇလီ ဢဝ်ပႅတ်ႈ။ 099-979-2811 ဢၼ်ၼႆႉၵေႃႈ မၼ်းမီး 81 8118 ၼႆႉ ပိူၼ်ႈယူႇတေႃႇႁဝ်း ပိူၼ်ႈသိုဝ်ႉတေႃႇႁဝ်း ဢဝ်ပႅတ်ႈၼႃႇ ယႃႇပေၸႂ်ႉ။ ၵမ်းၼႆႉသမ်ႉ 080-5637-433 ဢလူဝ်း ၵူၼ်းၵေႃႉၼႆႉ မၼ်းထၢမ်သွင်ၵမ်းႁိမ်းၵၼ်ၼႃႇ မၼ်းၶႅမ်ႉႁႅင်းဢၼ် ဢဝ်ပႅတ်ႈႁႂ်ႈၼႃႇ။ ၸွင်ႇလီၶႃႈ။ ၵျႃႉပဵၼ်တႆးလူးၼႆႉ တႅမ်ႈလိၵ်ႈတႆးလႆႈႁႂ်ႈၼႆၵေႃႈ ၵျႃႉၼႃႇဝႃႈ လီၶႃႈ ဢဝ်ပႅတ်ႈႁႂ်ႈလႄႈၼႃႇ ယႃႇပေၸႂ်ႉ။ 087-736-636-690 ၼႃႇ။ ဢၼ်ၼႆႉမၼ်းမီး 37 ပေႃးမီး 37 ၵေႃႈ ၵႂၢမ်းလႅဝ်းဢႃႉ ၵႂၢမ်းလႅဝ်း ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မႂ်ႇသုင်ၶႃႈ။ ၼႆႉၵေႃႈ ပိူၼ်ႈတႅမ်ႈလိၵ်ႈတႆးၼႆႉၵေႃႈ ၽႃႉဢမ်ႇၽၢႆ ၸၢႆးဢမ်ႇလပ်း၊ ၽႃႉဢမ်ႇၽၢႆ ၸၢႆးဢမ်ႇလပ်း။ လိၵ်ႈတႆး လိၵ်ႈတႆး မၼ်းၵျႃႉ ယွတ်ႈတႆးႁဝ်းဢမ်ႇၸႂ်ႉ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ။ ၸဝ်ႈဢမ်ႇၸႂ်ႉလႄႈ ၽႂ်ၵေႃႈဢမ်ႇႁူႉၸၵ်း။ ပေႃးၸဝ်ႈဢမ်ႇၸႂ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းဢႃႈ။ တူဝ်လိၵ်ႈတႆး တူဝ်ၼပ်ႉတႆး ၸႂ်ႉတိၵ်းတိၵ်း မၼ်းၵေႃႈၶိုၼ်ႈယႂ်ႇတိၵ်းတိၵ်းဢႃႈ။ ဢင်းၵိတ်ႉၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉတူဝ်ဢင်းၵိတ်ႉမူတ်းဢႃႈ ၼႂ်းၵမ်ႇၽႃႇၼႆႉ။ 1 2 3 ၼႆႉ ပဵၼ်ၸႂ်ႉဢင်းၵိတ်ႉမူတ်းဢႃႈ ၼေႃႈ။ တူဝ် 1 2 3 ၼႆႉ ပဵၼ်ၸႂ်ႉတူဝ်ဢင်းၵိတ်ႉမူတ်းဢႃႈ ၼႂ်းၵမ်ႇၽႃႇၼႆႉ။ ၵူႈမိူင်းဢႃႈ ၵူႈမိူင်း မိူင်းၸႂ်ႉတူဝ်ဢင်းၵိတ်ႉဢႃႈ။ 099 328 0092 ဝႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼေႃႈ။ ၶႅမ်ႉၵႄႈ ဢၼ်ၶႅမ်ႉတႄႉ တႄႉမီးသုၼ်ၼႃႇ။ တူဝ်ၸိူဝ်းၼၼ်ႉတႄႉ ၶႅမ်ႉၵူႈတူဝ်ၼၼ်ႉ တႄႉမီးသုၼ်ၼႃႇ။ ပေႃးမီးသုၼ်ၼႆ ပေႃးႁိုင်မႃးပဵၼ်ယေႃးၵႃႇ။ 099 307 1352 ဢၼ်ၼၼ်ႉမၼ်းလီ ပဵၼ်ယေႃးၵႃႇၼႆႉ 307 ၼႆႉၼႃႇ ဢဝ်ပႅတ်ႈႁႂ်ႈၼႃႇ။ 081 472 1456 ဢၼ်ၼႆႉၵေႃႈ မၼ်းမီး 2112 ဢၼ်ၼႆႉၵေႃႈဢမ်ႇလီ၊ 72772 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီ။ 099 439 935 ဢၼ်ၼႆႉၶႅမ်ႉဢဝ်ၼႆႉၼႃႇ ၶႅမ်ႉၵႄႈ။ ၸၢႆးၼု မိူင်းလၢႆးၶႃႈ။ ၸႂ်ႉၼႆႉ ဢမ်ႇလူဝ်ႇယႃႉၼႆႉ ၸႂ်ႉၼႆႉလႄႈၼႃႇ ၸႂ်ႉၼႆႉလႄႈ။ ၸူမ်းယဝ်ႉၶႃႈ မႂ်ႇသုင်ၶႃႈ။ 083 046 9682 ၼႃႇ ႁႃမႂ်ႇၼေႃႈ။ ၶႅမ်ႉ ဢၼ်ၼႆႉတႄႉ မၼ်းမီးငိုၼ်းၶႃႈ။ โชคดีที่มีเธอรัก ဢဝ်ပႅတ်ႈႁႂ်ႈမၢႆၽူင်းၸဝ်ႈၼႆႉ ႁႃမႂ်ႇ ႁႃဢၼ်ၶႅမ်ႉၶႅမ်ႉမၼ်းၼႃႇ ႁႃဢၼ်လီလီမၼ်းၼႃႇ။ ပေႃးႁႃတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၶၢႆ လုင်းသြႃႇၶၢႆမၢႆၽူင်းဢၼ်လီၼႃႇ လီၵူႈတူဝ် မၢႆၽူင်းလီ မၢႆၽူင်း မၢႆၸၢၵ်ႈလၢတ်ႈလီ မီးငိုၼ်းမီးၶမ်း။ 099 3911 966 ဢၼ်ၼႆႉၶႅမ်ႉၵႄႈၼႆႉ ဢၼ်ၼႆႉၶႅမ်ႉ ၶႅမ်ႉတႄႉတႄႉ ဢၼ်လဵဝ်ၼႃႇ လီတႄႉတႄႉၼႃႇ။ 1 ၼႆႉ ပွင်ႇဝႃႈတႃဝၼ်းၼႃႇ၊ 1 ၼႆႉ ပွင်ႇဝႃႈတႃဝၼ်း။ တႃဝၼ်းၼႆႉ ပၼ်သၢႆလႅင်းၼႃႇ။ ပေႃးၵူၼ်းမီး 1991 ၼႆႉ မီးသၢႆလႅင်း၊ ၵူၼ်းမီးသၢႆလႅင်းၼႃႇ။ 099 391 1966 ၼႃႇ ၶႅမ်ႉၵႄႈၼႆႉၼႃႇ။ ပေႃးဢမ်ႇၶႂ်ႈၸႂ်ႉၵေႃႈ ဢဝ်မႃးလႅၵ်ႈလုင်းသြႃႇလႄႈ ႁႃလႅၵ်ႈၵၼ်ၸႂ်ႉၼႃႇ။ ပေႃးဢမ်ႇၶႂ်ႈၸႂ်ႉၵေႃႈ ဢဝ်မႃးႁႃလႅၵ်ႈၵၼ်၊ ၽႂ်ဢမ်ႇထႅင်ႈၽႂ် လႅၵ်ႈၵၼ်။ လုင်းသြႃႇၼႆႉ ၶႂ်ႈလႆႈၵႄႈၸိူင်ႉၼႆၼႃႇ။ 993 ပိူၼ်ႈႁွင်ႉဝႃႈ ပဵၼ်သလႃႇတီႈ ၸႂ်ၵႅၼ်ႇၶႅင်မၼ်ႈၵိုမ်းဝႃႈ ဢမ်ႇၵူဝ်ၽိူဝ်ႉ ဢမ်ႇၵူဝ်ၽီဝႃႈ။ 939 ႁဵတ်းသင်ၵေႃႈပေႉပိူၼ်ႈ။ 91 ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 11 ပဵၼ်တႃဝၼ်းၼႃႇ။ 19 ၵူၼ်းႁူႉၸၵ်းငၢႆႈ။ 96 လႆႈငိုၼ်း။ 66 ပဵၼ်ၵူၼ်းၸႂ်လီ မေႃၵျေႃႇ မေႃပျေႃႇ မေႃသိူဝ်း မေႃပျၢၵ်ႈၼႃႇ။ ၶႅမ်ႉၵႄႈ။ 095 089 0834 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီလႃးလႃး ဢဝ်ပႅတ်ႈႁႂ်ႈ။ 099 557 60783 ဢၼ်ၼႆႉဢမ်ႇလီ။ 6776 ဢၼ်ၼႆႉမူၺ်ႉလူင်။ 0770 ဢၼ်ၼႆႉပဵၼ်ယေႃးၵႃႇၼႃႇ ဢမ်ႇလီၶႃႈ။ 080 5680 171 ၶႅမ်ႉယူႇၶႃႈ။ ဢမ်ႇၶႅမ်ႉၶႃႈ ဢဝ်ပႅတ်ႈႁႂ်ႈလႃႈ၊ ဢဝ်ပႅတ်ႈႁႂ်ႈၶႃႈၼႃႇ ယႃႇပေၸႂ်ႉလႃးလႃးၼႃႇ မၼ်းဢမ်ႇလီၼႃႇ ၸႂ်ႉတုၵ်ႉၶ တုၵ်ႉၶ ႁိူဝ်ႉ ႁိူဝ်ႉၵေႃႈႁိူဝ်ႉ တုၵ်ႉၶ တုၵ်ႉၶ မၼ်းဢမ်ႇလူၺ်ႈ မၼ်းဢမ်ႇမီးငိုၼ်းလႆႈ မၼ်းဢမ်ႇပဵၼ်ၵူၼ်းမီးလႆႈၼေႃႈ။ ဢဝ်ပႅတ်ႈႁႂ်ႈ ပႅတ်ႈယဝ်ႉၵေႃႈႁႃမႂ်ႇ။ 086 433 5468 ၼႃႇ။ ဢၼ်ၼႆႉတႄႉ မၼ်းၵေႃႈ တေႃႇတႄႉၼေႃႈၼႆႉ ၸႂ်ႉလႆႈၵႃႈၼေႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇၶႅမ်ႉတႄႉတႄႉႁႃႉၼႆၵေႃႈ တိုၵ်ႉပေႃးၸႂ်ႉၼႆၵႃႈၼႃႇ ပေႃးၸႂ်ႉ။ ယိၼ်းၸူမ်းယဝ်ႉၶႃႈ။ ၶုၼ် ပုၼ်မီး 083 046 9682 ၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ႁႃၶႅမ်ႉၶႅမ်ႉ ႁႃလီလီၼႃႇ။ မိူဝ်ႈၼႆႉၼႆႉ ဢွၵ်ႇမႃးတူၺ်းပၼ် တူၺ်းတႄႉတူၺ်းဝႃႈၶႃႈၼႆႉၼႃႇ၊ ၶၢဝ်းယၢမ်း 1 ၸူဝ်ႈမူင်းၼႆႉ တူၺ်းတႄႉတူၺ်းဝႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ၊ ၵမ်းတေလႆႈၵႂႃႇႁူင်းႁဵၼ်းယဝ်ႉၼႆႉ၊ ၵႃႈၼႆႉၵွၼ်ႇၼႃႇ၊ ၵွႆႈႁူပ်ႉၵၼ်ထႅင်ႈၵွၼ်ႇၼေႃႈ၊ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ၊ ႁူပ်ႉၵၼ်ထႅင်ႈယၢမ်းမႂ်ႇၶႃႈ၊ ပေႃးတူဝ်တၼ်းမႃးထႅင်ႈၶႃႈၼေႃႈ။ ယိၼ်းလီၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ၊ ၶွပ်ႈၶုၼ်းၶႃႈ၊ မႂ်ႇသုင်ၶႃႈ။ 063-538-7107 ဢၼ်ၼႆႉမၼ်းလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈၼေႃႈ။ ပေႃးတေၵူတ်းႁူဝ်ၸႂ်ၵေႃႈၵူတ်းၶႃႈ ၵူတ်းၼိဝ်ႉမိုဝ်းၵေႃႈၵူတ်းၶႃႈလႄႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၵူတ်းၼမ်ၼမ် ၶွပ်ႈၶုၼ်း ၶွပ်ႈၶုၼ်း။ 0657422587 ၼႆႉလီ ပဵၼ်ၵူၼ်းၸၢႆး တွင်ႈၸႂ်ႉၸိူင်ႉၼႆ ၵႅၼ်ႇၼႃႇ။ ၵူၼ်းၸၢႆးၼႆႉ ပေႃးမီး 25 ၼႆႉ မႄႈယိင်းႁၵ်ႉၼႃႇ။ ၵူၼ်းၸၢႆးၼႆႉ လူဝ်ႇမီး 25 ပေႃးမီး 25 ၼႆႉ မႄႈယိင်းႁၵ်ႉၵႄႈၼႃႇ။ ၵူၼ်းၸၢႆးၼႆႉ လူဝ်ႇၵူႈၵေႃႉ 25 ၼႆႉၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။